မႂ်ႇသုင်ၵူႈၵူႈၵူၼ်း ၸဝ်ႈဢိၵ်ႇပႃး ၸဝ်ႈသြႃႇသင်ႇၶႃႇႁဝ်းၶဝ် ၽူႈယႂ်ႇၵူၼ်းလူင်ႁဝ်းၶဝ် ပီႈၼွင်ႉၸႄႈဝဵင်း ၼႂ်းၸႄႈဝဵင်းတႃႈၶီႈလဵၵ်းႁဝ်းၶဝ်တင်းသဵင်ႈ ႁႂ်ႈယူႇလီသေၵမ်းၼႆၶႃႈ။ ၸိုဝ်ႈႁွင်ႉဝႃႈ ၶုၼ်ယိင်းၶဵဝ် ႁွင်ႉၸၢႆးၸိုၼ်ႈ ယွၼ်းသူးပၼ်ယူႇၶႃႈ။ မိူဝ်ႈလဵဝ်ၼႆႉ မိူဝ်ႈၼႆႉ တီႈတႃႈၶီႈလဵၵ်းၼႆႉတႄႉၶႃႈ လႆႈမႃးၽႅဝ်ၼႆႉ လႆႈပဵၼ်ၵမ်းထူၼ်ႈသွင်ၼႆၶႃႈၼႆႉ။ မိူဝ်ႈဢၼ်ယၢမ်ႈမႃးၽႅဝ် ၵမ်းထူၼ်ႈၼိုင်ႈဢၼ်တႄႉ မိူဝ်ႈ 2012 ၸိူဝ်းၼၼ်ႉ ယၢမ်ႈမႃးလႄႇပွၵ်ႈၼိုင်ႈဝႆႉ တမ်ႈလႆႈမႃးၼွၼ်းၶိုၼ်းၼႆႉ ၶိုၼ်းလႆႈပွၵ်ႈဝၢႆႇသၢႆမိူဝ်းပႅတ်ႈၵႂႃႇ။ ပွၵ်ႈၼႆႉတႄႉ လႆႈဝႃႈပဵၼ်ၵမ်းထူၼ်ႈသွင်။ မိူဝ်ႈၼႆႉ ၶႃႈၶဝ်လုၵ်ႉတီႈတၢင်းဝဵင်းတႃႈၵုင်ႈၼႆႉ မႃးၽႅဝ်တီႈဝဵင်းတႃႈၶီႈလဵၵ်း မိူဝ်ႈတၢမ်းၶမ်ႈ 3 ၸူဝ်ႈမူင်း 3 မူင်းၸိူဝ်းၼၼ်ႉၶႃႈၼႆႉ။ မႃးၽႅဝ်ၼႆႉၵေႃႈ ၶႃႈၶဝ်သမ်ႉ ၼႅတ်ႈဢွၵ်ႇမႃးၼႆႉၵေႃႈ တူၺ်းၶၢဝ်းယၢမ်းမၼ်းၽိတ်းၶႃႈၼႆႉ။ ၶႃႈၶဝ်သင်ႇတီႈပီႈၼွင်ႉတႃႈၶီႈလဵၵ်းၶဝ်ဝႃႈ ႁဝ်းၶႃႈတေမႃးႁွတ်ႈမွၵ်ႈ တၢမ်းၶမ်ႈ 4 မူင်း ၶႃႈၶဝ်ဝႃႈသင်ႇၸိူင်ႉၼၼ်။ 4 မူင်းၼႆႉၵေႃႈ ၶႃႈၶဝ်ၵေႃႈဢမ်ႇႁူႉ ၽိူဝ်ႇႁွတ်ႈတႄႉတႄႉသမ်ႉ ႁွတ်ႈမိူဝ်ႈ 3 မူင်းၼၼ်ႉၶႃႈၼႆႉ ႁွတ်ႈၽႅဝ်မႃးႁိုဝ်။ ပေႃးၼၼ်ၼေႃႈ ႁဝ်းၼပ်ႉၶၢဝ်းယၢမ်းၽိတ်းဢဝ်ၼႆ ပႆႇမီးၽႂ်မႃးႁပ်ႉႁဝ်းၼႆ။ ပေႃးၼၼ်ၼေႃႈ ပဵင်းႁဝ်းၵေႃႈ ႁဝ်းၶႃႈတေၵပ်းၾူၼ်းၼႆၵေႃႈ ၵႂႃႇပိူဝ်ႈဝႆႉၵၼ်ၼွၵ်ႈ ၽၢႆႇၼွၵ်ႈၶူင်ႁိူဝ်းဝိၼ်ၼႆၵႂႃႇၼေႃႈ။ ႁဝ်းၶႃႈၵႂႃႇပိူဝ်ႈၼႆၵေႃႈ တေၸူးၵႂႃႇပိူဝ်ႈလၢႆလၢႆဝႆႉၼႆၵေႃႈ ႁဝ်းၶႃႈဢမ်ႇၶႂ်ႈပိူဝ်ႈၶႃႈၼႆ။ ဢမ်ႇၶႂ်ႈပိူဝ်ႈၼႆၵေႃႈ ၶဝ်ႈၵႂႃႇၼႂ်းလၢၼ်ႉဢႃႁၢၼ်တၢင်းၵိၼ်ဢၼ်ၼိုင်ႈ ၶဝ်ႈၵႂႃႇၼႆၵေႃႈ ႁဝ်းၶႃႈဢွၼ်ၵၼ်သင်ႇၵိၼ်တၢင်းၵိၼ်။ သင်ႇၵိၼ်ၼႆၵေႃႈ သမ်ႉၶႃႈထၢင်ႇဝႃႈ ပေႃးဝႃႈမၼ်း ၵူၼ်းၶၢႆမၼ်းသမ်ႉမႃးလၢတ်ႈၼႆၶႃႈၼႆ တီႈလၢၼ်ႉႁဝ်းၶႃႈၼႆႉ မၼ်းလႆႈသင်ႇလၢႆလၢႆၼႆၵေႃႈ မၼ်းဢေႃႈ လၢတ်ႈၼႆၵႂႃႇ မၼ်းသမ်ႉပဵၼ်ၵူၼ်းၶိူဝ်းတၢင်းမိူင်းမၢၼ်ႈၸိူဝ်းၼၼ်ႉလႄႈ ယူႇၶႃႈၼေႃႈ ယူႇ မၼ်းလႆႈလၢတ်ႈၵႂၢမ်းမၼ်း မၼ်းလႆႈဝႃႈ သင်ၶဝ်ႈသွႆးသီႇၸႅတ်ႈ ၸိူဝ်းၼၼ်ႉလႆႈမူတ်းၼႆဝႃႈ။ ၶႃႈၵေႃႈလႆႈဝႃႈ ၶႃႈၵေႃႈဝူၼ်ႉဝႃႈ ပေႃးဝႃႈသင်ၶဝ်ႈသွႆးတႆးၼႆ လႅပ်ႈတေႁိုင်ၶႃႈယူႇၼႆ ပေႃးဝႃႈသီႇၸႅတ်ႈ ဢၼ်ဝႃႈၶဝ်ႈသွႆးလိူင်ၼၼ်ႉ တေဝႆးယႃႉၶႃႈယူႇၼႆ ၶႃႈသင်ႇၵႂႃႇၶဝ်ႈသွႆးလိူင်။ မိူၼ်ၸိူင်ႉၼင်ႇ ပီႈၸၢႆးလႃႉႁဝ်းၶႃႈတႄႉ သင်ႇဝႃႈၶဝ်ႈသွႆးတႆးၼႆဝႃႈ ႁိုဝ် ၵမ်းၵႆႉ ၶဝ်ႈသွႆးတႆးသမ်ႉ ၽႅဝ်မႃးဢွၼ်တၢင်းၶႃႈၼႆ ၶဝ်ႈသွႆးလိူင် ဢၼ်ၶႃႈသင်ႇသမ်ႉ ဢမ်ႇၽႅဝ်မႃး။ ဢမ်ႇၽႅဝ်မႃးၼႆၵေႃႈ ၶႃႈၵေႃႈယိုဝ်းၼႆဝႃႈ ဢေႃႈ ပေႃးၼၼ်ၼေႃႈ ၶဝ်ႈသွႆးလိူင်သီႇၸႅတ်ႈၼႆႉ ၶဝ်ႁဵတ်းၶိုၵ်ႉၶိုၵ်ႉလႄႈ မၼ်းၼၢၼ်းၽႅဝ်မႃးၼႆ ယိုဝ်းၼႆ ပိူဝ်ႈၵမ်းဢမ်ႇၽႅဝ် ၵမ်းပီႈၼွင်ႉတႃႈၶီႈလဵၵ်းၶဝ် ပေႃးၽႅဝ်မႃး ၵမ်းဢမ်ႇပႆႇၽႅဝ် ၶဝ်ႈသွႆးၶႃႈၼၼ်ႉ ဢမ်ႇၽႅဝ်ၼႆၵေႃႈ ၶႃႈၵေႃႈ ၵႂႃႇၼႅတ်ႈတူၺ်းၼႂ်းသိုင်ႇၾႆးၶဝ် ပႆႇလႆႈႁႃႉ လႆႈဢွၵ်ႇၼႆဝႃႈ မႃးတမ်းပၼ်ဢဝ်ၶႃႈၼႆ မၼ်းၸႂ်ႈၶဝ်ႈသွႆးလိူင်တႄႉတႄႉၶႃႈၼႆ ဢဝ်ၶဝ်ႈသွႆးဢေႃႇတေႃႇဢေႃႈ တူမ်ႈဢေႃႈ ၶိုၼ်းမႃးပၼ်ၶႃႈၵႃႈၼႆႉ ၺႃးလီလီယဝ်ႉၼႆၼႆႉ ႁဝ်းၶႃႈၽႅဝ်မႃးတီႈတႃႈၶီႈလဵၵ်းၼႆၵေႃႈ ဢွၼ်တၢင်းသုတ်းၼႆႉ ဢၼ်လႆႈၵိၼ်ၼၼ်ႉတႄႉ လႆႈၵိၼ် ဢၼ်ယၢင်ႇၵေႃႈ ပီႈၼွင်ႉတီႈၶူင်ႇလႅင်မိၼ်ၶဝ်ၶၢႆပၼ် ဢၼ်သီႇၸႅတ်ႈ ႁွင်ႉဝႃႈ ၶဝ်ႈသွႆးဢေႃႇတေႃႇၼၼ်ႉၶႃႈ ဢွၼ်တၢင်းသုတ်းၼႆႉၶႃႈ ၺႃးဢၼ်ၼၼ်ႉမႃး ၼႆႉတႄႉပဵၼ်တီႈမၢႆတွင်းတႃႇ ၼႂ်းၸူဝ်ႈပၢၼ်ၶႃႈဢၼ်ၼိုင်ႈၼႆၵေႃႈ ဝႃႈလႆႈယူႇၶႃႈ။ မိူဝ်ႈၼႆႉႁဝ်းၶႃႈ လႆႈမႃးၸတ်းႁဵတ်း ပၢင်တၢၼ်ႈၶႆႈ လိၵ်ႈလၢႆးပၢႆးႁၼ်ၽၢႆႇတႆးၼႆၶႃႈၼႆႉ။ မိူၼ်ၸိူင်ႉၼင်ႇ ပၢင်တၢၼ်ႈၶႆႈၼႆႉ တၢၼ်ႈၼႆႉတႄႉ ပီႈၼွင်ႉၶဝ်ၵေႃႈ တေႁူႉပႃး မၼ်းပဵၼ်လၢတ်ႈၼႆၵူၺ်းၶႃႈၼႆႉ။ လၢတ်ႈၵၼ် ၶႆႈၵၼ်ၼႆၶႃႈၶႃႈ။ ပွင်ႇဝႃႈၸိူင်ႉၼၼ်ၵူၺ်း။ ၶႂ်ႈဝႃႈတႄႉ ပေႃးဢဝ်ၽၢႆႇမၢၼ်ႈမၼ်းဝႃႈတႄႉ မၼ်းတေႁွင်ႉဝႃႈ သႃႇပေႁေႃးပျေႃးပွႆးၼႆၶႃႈၼေႃႈ။ ပေႃးၼႆ ၵႂၢမ်းတႆးႁဝ်းတႄႉ တေႁွင်ႉဝႃႈ ပၢင်တၢၼ်ႈၶႆႈ လိၵ်ႈလၢႆးပၢႆးႁၼ်ၼႆၶႃႈ။ ဢွၼ်တၢင်းၼၼ်ႉတႄႉ မၼ်းတေယၢမ်ႈမီးယူႇၶႃႈ။ ဢၼ်ႁေႃးလိၵ်ႈဝႃႈသင်ဝႃႈ မၼ်းၼၼ်ႉတႄႉမီးယူႇ။ ၸဵမ်မိူဝ်ႈပူၼ်ႉမႃး မိူဝ်ႈမိုၼ်းသိုၼ်းၵႂႃႇၸိူဝ်းၼႆႉၵေႃႈ ပၢင်ႁေႃးလိၵ်ႈၸိူဝ်းၼႆႉတႄႉ မီးမႃးၼမ် မီးယူႇၶႃႈလူး။ ၸဝ်ႈသြႃႇသင်ႇၶႃႇၶဝ်ဢွၼ်ႁူဝ် ၼၼ်ႉၵေႃႈ ယဝ်ႉၵေႃႈ ပူႇၸရေးၶဝ်ဢွၼ်ႁူဝ် ႁေႃးလိၵ်ႈမႃးၸိူဝ်းၼႆႉၵေႃႈမီးယူႇ။ ၵူၺ်းဝႃႈတႄႉ ႁိုင်ဢႃႈ ႁိုင်မႃးၼႆႉ ဢၼ်ႁေႃးလိၵ်ႈၸိူဝ်းၼႆႉတႄႉ မၼ်းပဵၼ်ဢီႈသင်ၼႆၵေႃႈ ၵေႃႉႁေႃးတႄႉႁေႃးယူႇ ၵေႃႉထွမ်ႇသမ်ႉ မၼ်းထွမ်ႇၸွမ်းတႄႉတႄႉ ဢမ်ႇဢဝ်ၸွမ်းတႄႉတႄႉ မၼ်းၵေႃႈဢဝ်ၽိင်ႈထုင်း မၼ်းလႄႈႁဵတ်း မီးၽိင်ႈထုင်းလႄႈ ႁဝ်းႁဵတ်းၸွမ်းဝႆႉၼႆၵေႃႈ ႁဵတ်းမႃး ႁဵတ်းမႃးၼႆၵေႃႈ ဝၢႆးမႃးၼႆႉ မိူၼ်ၸိူင်ႉၼင်ႇ ၵူၼ်းၼုမ်ႇၸိူဝ်းၼႆႉ တမ်းဢမ်ႇၶႂ်ႈထွမ်ႇဢဝ်ၶႃႈၼႆ။ ပေႃးဝႃႈႁေႃးလိၵ်ႈ ၼႂ်းၵၢၼ်ၼႂ်းၵျွင်းၼႆၵေႃႈ တေမီးၽႂ်ၵူၺ်းၼႆ ၵမ်ႈၼမ်မႄႈ ၵူၼ်းထဝ်ႈၵူၼ်းၵႄႇ ပူႇသဵၼ်ႇၼၢႆးသဵၼ်ႇၶဝ်ၵေႃႈ ထွမ်ႇဝႆႉၼႆၵေႃႈ လႆႈဝႃႈ ပၢင်ႁေႃးလိၵ်ႈတႆးႁဝ်း မိူဝ်ႈၵွၼ်ႇၼႆၵေႃႈ လႆႈဝႃႈ ပဵၼ်ၵႃႈၶၵ်ႉတွၼ်ႈဢၼ်ၼိုင်ႈ လႆႈဝႃႈ တေသႅၼ်းႁုၼ်ႈမႃးၸိူဝ်းၼႆႉ လမ်းၶိုတ်းၸွမ်းလႆႈၼႆၵေႃႈ ဝႃႈလႆႈၶႃႈ။ ၵူၺ်းဝႃႈ တီႈမိူဝ်ႈလဵဝ်ၼႆႉတႄႉ ႁဝ်းၶႃႈသမ်ႉၶိုၼ်းႁဵတ်းထႅင်ႈလၢႆးမႂ်ႇ မိူၼ်ၸိူင်ႉၼင်ႇ ႁေႃးလိၵ်ႈၵဝ်ႇၸိူဝ်းၼၼ်ႉ ဢမ်ႇၸႂ်ႈၵူၺ်း ပိုၼ်ႉႁူႉပၢႆးႁၼ် ပၢၼ်မႂ်ႇလႄႈသင် ပၢၼ်ၵဝ်ႇလႄႈသင် ၵဵဝ်ႇလူၺ်ႈပိုၼ်းလႄႈသင် ၵဵဝ်ႇလူၺ်ႈဢီႈသင် ၵၢၼ်မိူင်းလႄႈသင် ၵဵဝ်ႇလူၺ်ႈၵၢၼ်ႁႂ်ႈၸဝ်ႈႁႄႈၸဝ်ႈၼၢႆးလႄႈသင် ႁဝ်းၶႃႈထုၵ်ႇလီမီးပၢင် ဢၼ်တေလၢတ်ႈၼႄ သပ်းလႅင်းၼႄ လွင်ႈတၢင်းၵူႈၸိူဝ်ႉၵူႈပိူင်ၼၼ်ႉ ထုၵ်ႇလီမီးယူႇၼႆ မိူဝ်ႈ 2012 ၸိူဝ်းၼႆႉ ႁဝ်းၶႃႈၸိူဝ်းၼႆႉ တႆးၵေႃႉတႆးသဵဝ်ႈၸိူဝ်းၼႆႉ ဢွၼ်ၵၼ်ႁဵတ်း ယဝ်ႉၵေႃႈ ၶိုၼ်းႁွင်ႉၽိတ်ႈပၢင်းဢဝ် ၽူႈယႂ်ႇၵူၼ်းလူင်ႁဝ်းၶဝ် ၶူးမေႃႁဝ်းၶဝ် ၸိူဝ်းၼႆႉၵေႃႈ ဢွၼ်ၵၼ်ႁေႃးလၢတ်ႈၼႆၵေႃႈ ႁဝ်းၶႃႈတႄႇပဵၼ်မႃး ဢၼ်ႁွင်ႉဝႃႈ ပၢင်တၢၼ်ႈၶႆႈလိၵ်ႈလၢႆးပၢႆးႁၼ် ဢၼ်ႁေႃးလၢတ်ႈၽၢႆႇတႆးလွၼ်ႉလွၼ်ႉၼႆၶႃႈၼေႃႈ။ ဢၼ်ႁွင်ႉဝႃႈ သႃႇပေႇႁွပ်ႈယွပ်ႈဝႆႉ မိူဝ်ႈၼၼ်ႉ ႁဝ်းၶႃႈတႄႇမီးမႃးၼႆ။ ၵွပ်ႈပိူဝ်ႈသင်သမ်ႉ ႁဝ်းၶႃႈထုၵ်ႇလီမီး ပၢင်တၢၼ်ႈၶႆႈၸိူင်ႉၼႆလႃႇၼႆ ၵူၼ်းႁဝ်းၵမ်ႈပႃႈၼမ်ၼႆႉ မၼ်းတေလႆႈဝႃႈႁိုဝ်ၼႆ ၶၢၼ်ႉလူလိၵ်ႈၶႃႈ ၸွင်ႇၸႂ်ႈ ဢမ်ႇၸႂ်ႈၼႆ ပီႈၼွင်ႉၶဝ် ဝူၼ်ႉတူၺ်းဢိတ်းၶႃႈၼႆ။ ၵွပ်ႈပိူဝ်ႈသင်သမ်ႉ ၶၢၼ်ႉလူလိၵ်ႈလႃႇၼႆ ၼိုင်ႈ ၶဝ်ဢမ်ႇပၼ်ၶၢဝ်းယၢမ်းလႆႈၵေႃႈမီး၊ သွင် ဢၼ်ဝႃႈ ဢမ်ႇမေႃလိၵ်ႈၼၼ်ႉၵေႃႈမီး၊ သၢမ် ယိၼ်းလူလိၵ်ႈဢမ်ႇမီးၼၼ်ႉၵေႃႈမီးၶႃႈ။ ၵွပ်ႈပိူဝ်ႈလွင်ႈတၢင်းၵူႈပိူင်ပိူင်လႄႈ ဢၼ်လူလိၵ်ႈၸိူဝ်းၼႆႉၵေႃႈ ဢေႇမႃးတႄႉတႄႉ။ ဢမ်ႇဝႃႈလိၵ်ႈလၢႆးတႆးဢၼ်လဵဝ်ၵူၺ်း မိူၼ်ၸိူင်ႉၼၼ် လိၵ်ႈလၢႆးမၢၼ်ႈဝႃႈ လိၵ်ႈလၢႆးဢင်းၵိတ်ႉဝႃႈ မဵဝ်းၼၼ်ႉ ၶႅၼ်းၵႆၵွၼ်ႇၶႃႈၼႆ။ မိူၼ်ၸိူင်ႉၼၼ် တႃႇတေမီးပိုၼ်ႉႁူႉပၢႆးႁၼ်ၸိူဝ်းၼႆႉ ႁႂ်ႈပေႃးတေလူလိၵ်ႈတႄႉတႄႉဝႃႈဝႃႈၼႆၵေႃႈ ၵူၼ်းႁဝ်းၼႆႉ ယွမ်းၵႂႃႇတႄႉတႄႉၶႃႈၼႆ ၵူၼ်းလူလိၵ်ႈၼႆႉ။ ၵွပ်ႈသင်သမ်ႉယွမ်းၼႃႇၼႆၵေႃႈ ၼႆႉသမ်ႉပဵၼ်ၽိင်ႈယၢမ်ႈၵူၼ်းဢၼ်ၼိုင်ႈၵေႃႈၶႃႈၼႆ။ ၵူၼ်းႁဝ်းၼႆႉ ၸူးလၢႆးငၢႆႈတႄႉတႄႉၶႃႈ ၵူၼ်းၵမ်ႈပႃႈၼမ်ၼႆႉ မၼ်းဝႃႈႁိုဝ်ၼႆ ပေႃးဝႃႈလူလိၵ်ႈၼႆ တေလႆႈၵႂႃႇသိုဝ်ႉပပ်ႉလိၵ်ႈၵႄႈ သမ်ႉတေလႆႈၼင်ႈၵႄႈ ယိပ်းပပ်ႉလိၵ်ႈၵႄႈ တူၺ်းဢဝ် ၽၢၼ်ႇတူၺ်းဢဝ် ၼႃႈၼိုင်ႈယဝ်ႉၼႃႈၼိုင်ႈ ၼႃႈၼိုင်ႈယဝ်ႉၼႃႈၼိုင်ႈၵႄႈ မၼ်းတေလႆႈတူၺ်း သွၼ်ဝႃႈ ၶႃႈတေလၢတ်ႈၼႄတူဝ်ယၢင်ႇမၼ်းဢၼ်ၼိုင်ႈ တေပၼ်ၵူၼ်းၵေႃႉၼိုင်ႈ လုၵ်ႈဢွၼ်ႇၵေႃႉၼိုင်ႈ လူပပ်ႉၸိူင်း ဢၼ်ႁွင်ႉဝႃႈ ဝတ်ႉထုသၢင်းၼၼ်ႉ တေပၼ်မၼ်းလူဢၼ်ၼၼ်ႉ မႂ်းတေလူဢၼ်ၼႆႉႁႃႉ ဢမ်ႇၼၼ်ၼေႃႈ မႂ်းတေတူၺ်းၸိူင်းငဝ်း ဢၼ်ႁွင်ႉဝႃႈ ယုၵ်ႉသျိၼ်ႇၼၼ်ႉႁႃႉၼႆ ထၢမ်တူၺ်းၶႃႈလႄႈ လုၵ်ႈဢွၼ်ႇၸိူဝ်းၼႆႉ ၶဝ်တေလိူၵ်ႈတူၺ်းဢၼ်လႂ်ၼႆ ၶဝ်တေယုၵ်ႉမိုဝ်းဢႄႇ လၢတ်ႈဝႃႈ ၶဝ်တေတူၺ်းဢၼ်ငဝ်းတူင်ႉၼၼ်ႉၵူၺ်းၼႆဝႃႈ။ ၵွပ်ႈသင်ဢၼ်ဝႃႈၼႆ ငဝ်းတူင်ႉဢၼ်ဝႃႈၼႆ တၢင်းၶတ်းၸႂ်တႃႇတေႁူႉႁၼ်ၼႆ မၼ်းတေဝႃႈၼႆ မၼ်းပေႃးလူဝ်ႇၶတ်းၸႂ်ၵႃႈၶႃႈၼႆ ၼင်ႈဢႄႇ ဢဝ်မၢၵ်ႇတႃ ပၵ်းတူၺ်းၽၢႆႇၼႃႈဢႄႇ ၽင်းထွမ်ႇဢႄႇၵေႃႈ မၼ်းလႆႈၵႂႃႇလႄႈ မၼ်းလူဝ်ႇမေႃလိၵ်ႈသင်လူးၶႃႈလူး ပေႃးမေႃၵႂၢမ်းၵႄႈၵေႃႈလႆႈဢဝ်ၼႆၵေႃႈ မၼ်းၵူၼ်းႁဝ်းၵမ်ႈပႃႈၼမ်ၼႆႉ ဝၢႆးၵူၼ်းၵႃႈပၢၼ်မႂ်ႇ သႅၼ်းႁုၼ်ႈမႂ်ႇၸိူဝ်းၼႆႉ ၶၢၼ်ႉလူလိၵ်ႈၵႂႃႇ ဢၼ်ဝႃႈၼၼ်ႉ ၵွပ်ႈပိူဝ်ႈဝႃႈ ဢွၵ်ႇမႃးထီႇဝီႇလႄႈသင် ငဝ်းတူင်ႉၸိူဝ်းၼႆႉလႄႈသင် မိူၼ်ၸိူင်ႉၼင်ႇ ၶျွင်ႈထႆးၶဝ် ပွႆႇယူႇ 24 ၸူဝ်ႈမူင်းၸိူဝ်းၼႆႉသင် ပဵၼ်ၼႂ်းၶျွင်ႈမိူင်းမၢၼ်ႈၸိူဝ်းၼႆႉၵေႃႈ ဢွၵ်ႇမႃးၶႃႈလႄႈ ပွႆႇဝႆႉယူႇ 24 ၸူဝ်ႈမူင်း ၼွၵ်ႈဢဵၼ်ၼႆႉ သမ်ႉမီးသင်ထႅင်ႈလႃႇၼႆ မီးထႅင်ႈငဝ်းတူင်ႉ ဢၼ်ႁွင်ႉဝႃႈ ၵူဝ်ႇရီႇယႃႇၶဝ်ၸိူဝ်းၼႆႉၵေႃႈ ဢွၵ်ႇမႃး၊ မိူင်းထႆးၵေႃႈ ဢွၵ်ႇမႃး ယၢဝ်းယၢဝ်းလူင် 10 တွၼ်ႈ 20 တွၼ်ႈၼေႃႈ ဢမ်ႇယဝ်ႉလႆႈ။ မိူဝ်ႈၼၼ်ႉၼႆႉ ၵူၼ်းႁဝ်းၼႆႉ ၸိုမ်း ၵူၼ်းသႅၼ်းပၢၼ်မႂ်ႇၸိူဝ်းၼႆႉ ၸိုမ်းၸွမ်း တၢင်းၵျေႃႇတၢင်းမူၼ်ႈ ဢၼ်လႆႈတူၺ်းၸိူဝ်းၼၼ်ႉၼႆႉၵေႃႈ မၼ်းယဝ်ႉၵႂႃႇတင်းၼမ်။ ၵွပ်ႈၼႆ ႁႅင်းလူလိၵ်ႈႁဝ်းၶႃႈၼႆႉ မၼ်းယွမ်းဢေႇမႃးတႄႉတႄႉၶႃႈ။ မိူၼ်ၸိူင်ႉၼင်ႇ ၼႂ်းၵမ်ႇၽႃႇၼႆႉ ပပ်ႉလိၵ်ႈၼႆႉ မၼ်းဢွၵ်ႇယူႇ ႁူဝ်မိုၼ်ႇ ႁူဝ်သႅၼ်မၼ်းၼႆၵွၼ်ႇၶႃႈၼႆႉ။ ၼႂ်းမိူင်းမၢၼ်ႈၼႆႉ မၼ်းတေဢွၵ်ႇမွၵ်ႈႁူဝ်ႁဵင်မၼ်း ပပ်ႉလိၵ်ႈမၢၼ်ႈၶႃႈၼႃႇၶႃႈဝႃႈၼႆ။ ပေႃးၼၼ်ၼေႃႈ ပပ်ႉလိၵ်ႈတႆးၼႆႉ 1 ပီၼႆႉ ဢွၵ်ႇလၢႆပပ်ႉလႃႇၼႆ 100 ပပ်ႉ 100 ပပ်ႉ တမ်းၶႂ်ႈတဵမ်ၶႃႈၼႆ။ ၵွပ်ႈၼႆ သွၼ်ဝႃႈ လိၵ်ႈလၢႆးပိူၼ်ႈၵေႃႈ ႁိူဝ်ႈႁိူင်းယူႇ၊ လိၵ်ႈလၢႆးၼႂ်းမိူင်းမၢၼ်ႈၼေႃႈ ပိူၼ်ႈဝႃႈမီးၼမ်ယူႇ ၵွပ်ႈပိူဝ်ႈႁူဝ်ၵူၼ်းၼမ်လႄႈၼမ်ၵူၺ်း။ ပိူၼ်ႈၼၼ်ႉၼႃႇ လိၵ်ႈလၢႆးတႆးၵေႃႈ ဢၼ်ဢွၵ်ႇၸိူဝ်းၼႆႉၵေႃႈ မၼ်းဢေႇတႄႉတႄႉယူႇ၊ ၵူၼ်းလူလိၵ်ႈမၼ်းၵေႃႈဢေႇယူႇ။ မိူၼ်ၸိူင်ႉၼင်ႇ လုင်းၸၢႆးၾႃႉႁဝ်းၶဝ် သွၼ်မႃး သွၼ်ယူႇ သွၼ်ယူႇ သွၼ်ယူႇလႄႈ မၼ်းၶၢတ်ႇၵႂႃႇၵူၺ်း ၵူၼ်းမေႃလိၵ်ႈဢၼ်ဝႃႈၼၼ်ႉ။ ပေႃးဢမ်ႇၼၼ်ၼႆတႄႉ ၵူၼ်းမေႃလိၵ်ႈၸိူဝ်းၼႆႉ တႃႇတေလူၵေႃႈဢမ်ႇမီး တႃႇတေတူၺ်းၵေႃႈဢမ်ႇမီး။ ပေႃးၸိူင်ႉၼၼ်ၼႆ ပေႃးႁိုင်မႃးၼႆၵေႃႈ ၶႂ်ႈဝႃႈတႄႉ ၵွပ်ႈပိူဝ်ႈ မၼ်းၵူၼ်းမေႃလိၵ်ႈၸိူဝ်းၼႆႉ မၼ်းၸၢင်ႈႁၢႆၵႂႃႇတႄႉတႄႉၶႃႈၼႆ။ ၵွပ်ႈပိူဝ်ႈမၼ်းပဵၼ်သင်ၵႂႃႇၼႆ မၼ်းပၼ်ႇတူင်ႇဝႆႉ မၼ်းၶူင်းပၼ်ႇ မီးဝႆႉၶူင်းပၼ်ႇ ပၼ်ႇတူင်ႇတၼ်ႇတယႃႇ သမ်ႇသရႃႇဢၼ်ၼိုင်ႈၶႃႈၼႆ။ မၼ်းပဵၼ်ႁိုဝ်ၼႆ သွၼ်ယဝ်ႉ တႃႇတေလူ မၼ်းသွၼ်ယဝ်ႉ ၶဝ်သမ်ႉၽိုၵ်းလူ ၵူၼ်း ပေႃးဝႃႈၸိူဝ်းဢၼ်ယၢမ်ႈႁဵတ်းမေႃသွၼ်မႃးႁႃးတူဝ်ၸိူဝ်းၼႆႉ ၶဝ်တေႁူႉယူႇၶႃႈ။ လုၵ်ႈႁဵၼ်းၵမ်ႈပႃႈၼမ်ၼႆႉ ၶဝ်ၵႆႉႁၼ်တီႈၸၼ်ႉငဝ်ႈတႄႉတႄႉၵူၺ်းၶႃႈၼႆ။ ပီၼႆႉၵေႃႈ မႃးၶိုၼ်ႈၸၼ်ႉငဝ်ႈၵူၺ်း၊ ပီၼႃႈၵေႃႈ ၵူၼ်းၼၼ်ႉ မႃးၶိုၼ်ႈထႅင်ႈၸၼ်ႉငဝ်ႈၵူၺ်း၊ ထႅင်ႈပီလိုၼ်းမႃးၵေႃႈ မႃးၶိုၼ်ႈထႅင်ႈၸၼ်ႉငဝ်ႈၵူၺ်း။ ႁဵတ်းသင်လႃႇၼႆ ၵဝ်ၶႃႈလိုမ်းၵႂႃႇပႅတ်ႈၶႃႈၼႆဝႃႈ ဢၼ်သွၼ်ယဝ်ႉပီၵၢႆၼၼ်ႉဝႃႈ။ ႁဵတ်းသင်လႃႇ မၼ်းၽိုၵ်းလူၼၼ်ႉၶႃႈၼႆ။ မၼ်းသွၼ်မႃးႁဵၼ်းၵႂႃႇယူႇ 1 လိူၼ် မိူဝ်ႈၶၢဝ်းမႆႈလႂ် သင်လႂ်ၼႆ မႃးၼႂ်းၶၢဝ်းဝႃႇလႂ်ၼႆ မၼ်းမႃးႁဵၼ်းၵႂႃႇယူႇလၢႆးတႆး မိူဝ်ႈလူင်းပၢင်ၼႆႉတႄႉ မၼ်းတေလႆႈထီႉၼိုင်ႈထီႉသွင် ထီႉၼိုင်ႈၵေႃႈ ၸၢင်ႈပဵၼ်လႆႈၵႂႃႇ။ ၵႄႈဝႃႈၸမ်ႉ ယဝ်ႉ မၼ်းလူင်းႁဵၼ်းၵႂႃႇယဝ်ႉ မၼ်းလူင်းႁဵၼ်းၵႂႃႇယဝ်ႉၵေႃႈ မၼ်းၽိုၵ်းလူႁင်းၵူၺ်းမၼ်း ပပ်ႉလိၵ်ႈပပ်ႉလၢႆးၵေႃႈမီးယူႇ။ ၵႄႈဝႃႈတီႈမၼ်းၽိုၵ်းလူႁင်းၵူၺ်းမၼ်းၼႆၵေႃႈ ဢဝ်လိုမ်းပႅတ်ႈတႄႉထႅင်ႈၵမ်း ပီၼႃႈမႃး ၸၢင်ႈၶိုၼ်းမႃးသွၼ်ထႅင်ႈၵမ်း ပၼ်ႇတူင်ႇဝႆႉၸိူင်ႉၼႆၵေႃႈ မီးတင်းၼမ်ၶႃႈၼႆ။ ၵွပ်ႈပိူဝ်ႈၸိူင်ႉၼႆ ႁဝ်းၶႃႈ တီႈၵူၼ်းၶႂ်ႈတိုၵ်းသူၼ်း တီႈၵူၼ်းသႅၼ်းၵူၼ်းမႂ်ႇၸိူဝ်းၼႆႉလႄႈသင် ယဝ်ႉၵေႃႈ ပေႃႈမႄႈၸိူဝ်းဢၼ်မီးလုၵ်ႈလၢင်းၸိူဝ်းၼႆႉသင် တိုၵ်းသူၼ်းပၼ်ႁႅင်း လုၵ်ႈႁဝ်း လၢင်းႁဝ်း ၼွင်ႉႁဝ်း လၢၼ်ႁဝ်း ၸိူဝ်းၼႆႉ ႁႂ်ႈၵႂႃႇႁဵၼ်း ဢဝ်လိၵ်ႈလၢႆးတႆး ယဝ်ႉၵေႃႈ ယႃႇပေၵႂႃႇပွႆႇႁဵၼ်းလၢႆလၢႆၵူၺ်းၶႃႈၼႆႉ။ ယဝ်ႉၵေႃႈ တေလႆႈဢီႈသင်ဢၼ်ဝႃႈၼႆ တေလႆႈတိုၵ်းသူၼ်းပၼ် ႁႂ်ႈၶဝ်ၽိုၵ်းလူလိၵ်ႈလၢႆးတႆး ႁႂ်ႈၶဝ်ၽိုၵ်းထွမ်ႇၽဵင်းတႆး ထွမ်ႇလၢႆလၢႆၵူၺ်း ဢမ်ႇလႆႈၼႃႇၶႃႈၼႃႇ။ ပေႃးထွမ်ႇယဝ်ႉၵေႃႈ ႁွင်ႉၸွမ်းၼႆၵေႃႈ သင်ၵေႃႈ မၼ်းၶဝ်တေဢမ်ႇၸၢင်ႈလိုမ်းလႆႈ။ တီႈသုတ်းမၼ်း လႆႈလူၽိုၵ်းလူလိၵ်ႈတႆး ယဝ်ႉၵေႃႈ ၽိုၵ်းတႅမ်ႈလိၵ်ႈတႆးၶႃႈၼႆႉ။ ၵမ်းၼၼ်ႉၼႆႉ မေႃလူယူႇ ယဝ်ႉၵေႃႈ ပေႃးတေၸႂ်ႉၶဝ်တႅမ်ႈတူၺ်းၼႆ ၶႃႈၶဝ်ၵႆႉလႆႈႁၼ်ၼႃႇ ပေႃးတႅမ်ႈမႃးၼႆၵေႃႈ တူဝ်လိၵ်ႈၵေႃႈ ဢၼ်ၽိတ်းဢၼ်ၽူၼ်ၼမ် ယဝ်ႉၵေႃႈ တီႈၸႂ်ႉတိုဝ်းၼၼ်ႉ မၼ်းၵေႃႈဢမ်ႇမႅၼ်ႈ ယဝ်ႉၵေႃႈ ပူဝ်တၢင်းႁၢင်ၵေႃႈ ဢမ်ႇမႅၼ်ႈ ယဝ်ႉၵေႃႈ ပေႃးဝႃႈၸႂ်ႉၶဝ်တႅမ်ႈ ၼိုင်ႈၼႃႈဝႆႉၼႆၵေႃႈ တမ်းတဵမ်လႆႈၼိုင်ႈၼႃႈ ၶႃႈဢမ်ႇမေႃတႅမ်ႈဢဝ် ထႅဝ် ထႅဝ်သွင်ထႅဝ်ပေႃးၼႆၵေႃႈ ၶဝ်ပေႃးၵႂႃႇပႅတ်ႈၵေႃႈ မီးတင်းၼမ်ၶႃႈၼႆႉ။ ယိၼ်းဢၼ်ၶႂ်ႈတႅမ်ႈၵေႃႈ မီးထႅင်ႈၶႃႈၼႆႉ။ ပေႃးၼၼ်ၼေႃႈ ပေႃးဝႃႈဢမ်ႇတႅမ်ႈ ဢမ်ႇလူ ႁိုင်မႃးၼႆၵေႃႈ ဢၼ်မႃးသွၼ်မႃးမေႃမႃး ၸိူဝ်းၼႆႉၵေႃႈ ၸၢင်ႈလိူမ်ႈပႅတ်ႈၶႃႈၼႆႉ။ မိူဝ်ႈႁဝ်းၶႃႈ ၶႃႈဢမ်ႇမေႃလိၵ်ႈတႆး ဢမ်ႇပႆႇႁိုင်ၶႃႈၼႆႉ ဝႃႈတႄႉၵေႃႈ ၶႃႈမိူဝ်ႈလဵဝ်တႄႉၵေႃႈ ၶႃႈပဵၼ် ၶႃႈဝႃႈ ၶႃႈပဵၼ်ၵူၼ်းတႅမ်ႈလိၵ်ႈတႆး ၵူၼ်းယၢမ်ႈသွၼ်လိၵ်ႈတႆး ၵႄႈဝႃႈသမ်ႉ ၶႃႈဢမ်ႇမေႃလိၵ်ႈတႆးမႃး ဢမ်ႇပႆႇႁိုင် ယႂ်ႇယဝ်ႉတၼ်းတၼ်းမႃး ၸင်ႇၶႃႈဢမ်ႇမေႃၵူၺ်းဢေႃႈ။ မွၵ်ႈၸၼ်ႉ 8 ၸၼ်ႉ 9 ၸိူဝ်းၼႆႉ ၸင်ႇၶႃႈဢမ်ႇမေႃလိၵ်ႈတႆး။ မိူဝ်ႈၼၼ်ႉမေႃၼႆၵေႃႈ မႄႈႁဝ်းၶႃႈ သွၼ်ပၼ်တီႈႁိူၼ်း ဢိတ်းဢွတ်း ဢမ်ႇမေႃ ၼပ်ႉယမ်ပၼ် ဢမ်ႇသင်ၵိၼ် မႄႈႁဝ်းၵေႃႈ တေပႃးၽွင်ႈၶႃႈၼေႃႈ။ မႄႈႁဝ်းၸႂ်ႉႁဵတ်းၼႆၵေႃႈ ဢမ်ႇၶႂ်ႈႁဵတ်းၼႆၵေႃႈ တေလႆႈမေႃၵႃႈၶၢင်ႈဢႃႈဝႆႉ။ ယဝ်ႉၵေႃႈ မႄႈႁဝ်းၸႂ်ႉၶႃႈသွၼ်တီႈ ပိူၼ်ႈဢၼ်သွၼ်လိၵ်ႈတႆးၼၼ်ႉ ပၢင်သွၼ်လိၵ်ႈတႆးၸိူဝ်းၼႆႉ ၵႂႃႇသွၼ် မိူဝ်ႈၸၼ်ႉ 8 ၸၼ်ႉ 9 ၸိူဝ်းၼၼ်ႉ ၵႂႃႇသွၼ်ၼႆ ၸင်ႇမေႃမႃး။ မေႃမႃးယဝ်ႉၼႆၵေႃႈ ၶႂ်ႈ ၼႂ်းၸႂ်ၼႆႉ ပဵၼ်မႃးဢီႈသင်ၼႆ ၼႂ်းၸႂ်ၼႆႉ ပဵၼ်မႃး ပေႃးၵေႃႈဢမ်ႇၽိုၵ်းတႅမ်ႈ ဢမ်ႇၽိုၵ်းလူၼႆ ၵေႃႈတေတုၵ်ႉၶၼႆ ၵေႃႈတေလိုမ်းၶိုၼ်းၼႆ။ ၵွပ်ႈသင် ၶႃႈယၢမ်ႈၵႂႃႇသွၼ် 2 ပီၶႃႈၼႆ ပီၶႃႈဢမ်ႇမေႃ ထႅင်ႈပီၸင်ႇၶႃႈၵႂႃႇ ၶိုၼ်ႈထႅင်ႈ ၶိုၼ်ႈထႅင်ႈၼႆ ၸင်ႇၶိုၼ်းၽိုၵ်းလူ ႁူႉတူဝ်မႃးဝႃႈ ၵေႃႈတေလႆႈၽိုၵ်းၶိုၼ်းၼႆ ၽိုၵ်းယဝ်ႉၶႃႈ။ ႁဵတ်းႁိုဝ်ၽိုၵ်းၼႆ ၶႃႈလူတူၺ်း မိူဝ်ႈၼၼ်ႉ ပပ်ႉတႆးၶႃႈဢွၵ်ႇမႃး မိူၼ်ၸိူင်ႉၼင်ႇ ၽႂ်ပဵၼ်ၽႂ် ၼႂ်းမိူင်းတႆးဝႃႈ မိူဝ်ႈပၢၼ်ၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ ပိုၼ်းၶိူဝ်းတႆး ၸိူဝ်းၼႆႉ သင်ၸိူဝ်းၼႆႉ ယႃႇၸိူဝ်းၼႆႉၵေႃႈဢွၵ်ႇ။ ယဝ်ႉၵေႃႈ မီးထႅင်ႈ ပပ်ႉသင်ႇၵၢၼ်းငူဝ်းဝႃႈ သင်ဝႃႈ ၸိူဝ်းၼႆႉၵေႃႈဢွၵ်ႇ။ ဢွၵ်ႇၼႆၵေႃႈ ၶႃႈၵႂႃႇၽဵဝ်ႈသိုဝ်ႉမႃးမူတ်းမူတ်း။ သိုဝ်ႉမႃးၼႆၵေႃႈ လူ ၶႃႈလူတူၺ်း ဢွၼ်တၢင်းသုတ်းၼႆႉ ၽႂ်ပဵၼ်ၽႂ် ၼႂ်းမိူင်းတႆးၼၼ်ႉၶႃႈၼႆ လူတူၺ်းလွင်ႈၼႂ်း ၽႂ်ပဵၼ်ၽႂ် ၼႂ်းမိူင်းတႆး ပပ်ႉဢၼ်သြႃႇလုင်းၸၢႆးဢွင်ႇထုၼ်းတႅမ်ႈ ဢၼ်ဝႃႈ မိူဝ်ႈၸိုဝ်ႈပၢႆၵမ်းမၼ်းၸဝ်ႈ တေႁွင်ႉဝႃႈ ၶွၼ်သႅင်ၼႆၶႃႈၼေႃႈ။ ၶႃႈလူတူၺ်း တႃႇတေလူယဝ်ႉ ၼိုင်ႈၼႃႈဝႆႉၼႆ ၶႃႈလႆႈၶတ်းၸႂ်တႄႉတႄႉဝႃႈၶႃႈၼႆ။ ၶႃႈဢမ်ႇႁူႉပွင်ႇလႄႈ ၵႂၢမ်း ၶေႃႈၵႂၢမ်းဢၼ် ၵႂၢမ်းတႆးၸႅတ်ႈၸႅတ်ႈၸိူဝ်းၼၼ်ႉ မိူၼ်ၸိူင်ႉၼင်ႇ တမတႁွင်ႉဝႃႈ ၸွမ်ၸိုင်ႈၼႆ ၶႃႈဢမ်ႇႁူႉမိူၼ်ၼၼ်။ ၸွမ်ၸိုင်ႈ ဢႃႈ ၶဝ်ၶႂ်ႈဝႃႈႁိုဝ်တႄႉတႄႉၼႆၼႆႉ ၶိုၼ်းလႆႈလႅၼ်ႈၵႂႃႇထၢမ်ၵူၼ်းၸိူဝ်းဢၼ်ႁူႉ ၽိုၵ်းလူၸိူင်ႉၼၼ်မႃး။ ယဝ်ႉၵေႃႈ ၽိုၵ်းတႅမ်ႈ တႃႇတေတႅမ်ႈ မၼ်းဢမ်ႇမီးသင်ၶႃႈလူး။ ပေႃးၼၼ်ၼေႃႈ တႅမ်ႈပပ်ႉမၢႆဝၼ်းၵူႈဝၼ်း တၢႆႇဢရီႇ ပပ်ႉမၢႆၵူႈဝၼ်း မိူၼ်ၼၼ်ၶႃႈၼႆႉ။ မိူဝ်ႈၼႆႉ ၵဝ်ၵႂႃႇလႂ် ၵႂႃႇၵျွင်း ၵႂႃႇႁူင်းႁဵၼ်း ၵိၼ်သင် ၶူပ်းတင်းၽႂ် မေႃသွၼ်သမ်ႉ ထႃႈၵဝ်ၸိူင်ႉႁိုဝ် မိူၼ်ၼၼ်ၵေႃႈ တႅမ်ႈတူၺ်း တႅမ်ႈတူၺ်း မွၵ်ႈ 2 ပီ 3 ပီၼႃႇၶႃႈ ၽိုၵ်းတႅမ်ႈတူၺ်းဢေႃႈ ၽိုၵ်းတႅမ်ႈတၢႆႇဢရီႇ ပပ်ႉမၢႆၵူႈဝၼ်းၼၼ်ႉ တႅမ်ႈ ပေႃးဝႃႈၵႂႃႇလူၶိုၼ်းလိၵ်ႈၸိူဝ်းၼၼ်ႉ မိူဝ်ႈလဵဝ်ၶိုၼ်းၵႂႃႇလူ ပပ်ႉဢၼ်ၼၼ်ႉၶႃႈလႃႈ ပပ်ႉဢၼ်ၶႃႈတႅမ်ႈဝႆႉၼၼ်ႉၶႃႈလႃႈ ၽိတ်းဝႃႈၽိတ်းၶႃႈၼႆ တူဝ်လိၵ်ႈၸိူဝ်းၼၼ်ႉ မိူဝ်ႈၼၼ်ႉ တိုၵ်ႉႁႃၽိုၵ်းတႅမ်ႈဝႆႉၶႃႈလႄႈ ၵွပ်ႈၼႆ ၶႃႈၵေႃႈ ၶႃႈၶႂ်ႈတိုၵ်းသူၼ်းဝႃႈ ၵူၼ်းၼုမ်ႇသႅၼ်းႁုၼ်ႈမႂ်ႇႁဝ်းၶဝ်ၸိူဝ်းၼႆႉ ၵႂႃႇႁဵၼ်းလိၵ်ႈတႆးမႃးသေတႃႉၵေႃႈ ႁႂ်ႈဢွၼ်ၵၼ်ၽိုၵ်းတႅမ်ႈတူၺ်းၶႃႈလႄႈ။ ပေႃးဝႃႈၽိုၵ်းတႅမ်ႈတူၺ်းၼႆၵေႃႈ ဢမ်ႇၸႂ်ႈဝႃႈ တႅမ်ႈပပ်ႉမၢႆဝၼ်းၵူၺ်း တႅမ်ႈသဵၼ်ႈမၢႆၸရၢင်း ဢၼ်ႁဝ်းၸႂ်ႉၸၢႆႇတီႈႁိူၼ်းၵူၺ်းၵေႃႈလီယဝ်ႉ။ ဢမ်ႇၼၼ်ၵေႃႈ တႅမ်ႈမၢႆလွင်ႈတၢင်းတၢင်ႇဢၼ်ၵေႃႈလီယဝ်ႉ။ ၽိုၵ်းတႅမ်ႈတူၺ်း ၸႂ်ႉတိုဝ်းတႃႇသေႇ ပေႃးဝႃႈၸႂ်ႉတိုဝ်းတႃႇသေႇၵႂႃႇတႄႉတႄႉ ၶႃႈထၢင်ႇတႄႉတိုၼ်း တေဢမ်ႇႁၢႆလႆႈၵူၺ်းၼႆၵူၺ်းၶႃႈ တေယုမ်ႇယမ်ၸိူင်ႉၼၼ်။ ၵွပ်ႈပိူဝ်ႈ မၼ်းသုၼ်ႇတိုဝ်ႉတၢင်းပဵၼ်ၵၢၼ်လိၵ်ႈလၢႆးတႆးဢၼ်ၼိုင်ႈလႄႈ ၶႃႈၵေႃႈပဵၼ်ၵူၼ်းတႅမ်ႈလိၵ်ႈတႆးၵေႃႉၼိုင်ႈ ၽၢႆႇထတ်းလိၵ်ႈတႆးၵေႃႉၼိုင်ႈၼႆလႄႈ ၶႃႈၸင်ႇတိုၵ်းသူၼ်း ၶႂ်ႈတိုၵ်းသူၼ်းၸိူင်ႉၼၼ်ၼႆ။ ယဝ်ႉၵေႃႈ တီႈႁဝ်းၶႃႈၼႆႉ မၼ်း မိူဝ်ႈလဵဝ်ၼႆႉ ၶိုၼ်းမႃးထတ်းတူၺ်းငဝ်းလၢႆးပၢၼ် ႁဝ်းၶႃႈလႆႈပဵၼ်ၵူၼ်းမႃးယူႇၼႆၸိုင် ပၢၼ်ႁဝ်းၶႃႈၼႆႉ ပၢၼ်ၸိူဝ်ႉၶိူဝ်းတႆးႁဝ်းၶႃႈၼႆႉ မၼ်းပဵၼ်ႁိုဝ်ၼႆ ပီႈၼွင်ႉၶဝ် တေႁူႉၵၼ်ယူႇၵူႈၵေႃႉ။ ၶႃႈတႄႉ ၶႃႈတၢင်ႇ ၶႂ်ႈတၢင်ႇၸိုဝ်ႈဝႃႈ ပၢၼ်ႁဝ်းၶႃႈလႆႈယူႇၼႆႉ ပၢၼ်တႃႇတႆးႁဝ်းၶႃႈၶႂ်ႈလႆႈယူႇၼႆႉ မၼ်းပဵၼ်ပၢၼ်ဢၼ်တိုၵ်ႉၵေႃႇသၢင်ႈၸိူဝ်ႉၶိူဝ်းႁဝ်းၶႃႈ။ တိုၵ်ႉၵေႃႇသၢင်ႈဢၼ်ဝႃႈၼႆႉ ၸိူဝ်ႉၶိူဝ်းႁဝ်းတီႈမီးဝႆႉယူႇ မီးမႃးၸဵမ်မိူဝ်ႈပူၼ်ႉမႃးလၢႆႁဵင်ပီၼႆၵေႃႈ ၸဝ်ႈၶူးမေႃပိုၼ်းႁဝ်းၸိူဝ်းၼႆႉ ဢွၼ်ၵၼ်တႅမ်ႈၼႄမႃးၵေႃႈ မီးတင်းၼမ်ယူႇ။ ၵႄႈဝႃႈတႄႉ ၸိူဝ်ႉၶိူဝ်းဢၼ်ၼၼ်ႉ မၼ်းယွမ်းၵႂႃႇႁၢႆၵႂႃႇတိၵ်းတိၵ်းလႄႈ မိူဝ်ႈလဵဝ်ၼႆႉ ၽွင်းပဵၼ်ၽွင်းယၢမ်းႁဝ်းၶႃႈ ၶိုၼ်းၵေႃႇသၢင်ႈထႅင်ႈ။ ၶႃႈၶႂ်ႈဝႃႈ ၶိုၼ်းၵေႃႇသၢင်ႈၼႆၵေႃႈ ၵေႃႇသၢင်ႈမႂ်ႇမႂ်ႇ ၸႂ်ႈၶႃႈ။ ၶိုၼ်းၵေႃႇသၢင်ႈႁႂ်ႈပဵင်းမိူဝ်ႈၵွၼ်ႇၶိုၼ်းၼႆ ၶႂ်ႈပဵၼ်ၶၢဝ်းယၢမ်းၼၼ်ႉၸိူင်ႉၼၼ်ၶႃႈ။ မိူဝ်ႈၽွင်းႁဝ်းၶႃႈ တိုၵ်ႉၵေႃႇသၢင်ႈၸိူဝ်ႉၶိူဝ်းႁဝ်း ႁႂ်ႈပေႃးႁႅင်းမႃးၼႆ ႁဝ်းၶႃႈတေလႆႈၶတ်းၸႂ်လၢႆၽၢႆႇလၢႆၽၢႆႇ မီးတင်းၼမ်ၶႃႈၼႆ။ ၵွပ်ႈပိူဝ်ႈသင်ဝႃႈလႆႈဝႃႈၵေႃႇသၢင်ႈ ၶိုၼ်းၵေႃႇသၢင်ႈၼႆ ၼႂ်းမိူင်းတႆးႁဝ်းၼႆႉ ပီႈၼွင်ႉၶဝ်ထၢင်ႇဝႃႈ တႆးမီးၼမ်သေပိူၼ်ႈၶႃႈၼၼ်ႉ ႁူဝ်ၼပ်ႉၵူၼ်းပိူၼ်ႈၵဵပ်းမႃး ၸိူဝ်းၼႆႉၵေႃႈမီးယူႇ။ ၼႂ်းမိူင်းတႆးၼႆႉ လႄႈသင် ၼႂ်းမိူင်းႁူမ်ႈတုမ်မိူင်းမၢၼ်ႈၼႆႉသင် ႁူဝ်ၼပ်ႉတႆးၼႆႉ ႁူဝ်ၼပ်ႉၵူၼ်းတႆးၼႆႉ မၼ်းဢေႇမႃးတႄႉတႄႉၶႃႈ။ ႁဝ်းၶႃႈဢမ်ႇႁူႉတူဝ်ဝႆႉ။ ႁဝ်းထၢင်ႇဝႃႈ ၼႂ်းမိူင်းမၢၼ်ႈၼႆႉ မၼ်းတေမီးၼမ် ၵႄႈဝႃႈတီႈပိူၼ်ႈဢမ်ႇပႆႇပိုၼ်ၽၢဝ်ႇတႄႉတႄႉဢေႃႈ။ ၵႄႈဝႃႈတီႈမိူၼ်ၸိူင်ႉၼင်ႇ ဢၼ်ၵဵပ်းမႃးမိူဝ်ႈမိုၼ်းသိုၼ်းၵႂႃႇၸိူဝ်းၼႆႉတႄႉ ၼႂ်းမိူင်းတႆးၼႆႉ တႆးပေႃးဢမ်ႇၶႂ်ႈမီး 50 ႁူဝ်ပၢၵ်ႇ 50 ဢေႃႈၶႃႈၼႆ။ ၶႂ်ႈဝႃႈတီႈၶိူင်ႈၼမ်ႉ ပေႃးၶႂ်ႈတဵမ်ယဝ်ႉၼႆၵႂႃႇ။ ၵႄႈဝႃႈတီႈ သဵၼ်ႈမၢႆၸိူဝ်းၼႆႉၵေႃႈ တေလႆႈယုမ်ႇတၢႆတၢႆ ႁၢင်ႈဢၼ်ဝႃႈၼၼ်ႉ။ မိူဝ်ႈၵဵပ်းမႃး 1973 83 ၸိူဝ်းၼႆႉ ၼႂ်းမိူင်းတႆးၼႆႉ တိုၵ်ႉပဵၼ်သိုၵ်းပဵၼ်သိူဝ် ၼႃႈတီႈၸိူဝ်းဢၼ်ၶဝ်ဢမ်ႇပႆႇ ဢမ်ႇၸၢင်ႈၵႂႃႇၵဵပ်းၼၼ်ႉၵေႃႈ မီးတင်းၼမ်လႄႈ ႁဝ်းၶႃႈၵေႃႈ ပႆႇၸၢင်ႈယုမ်ႇလႆႈတၢႆတၢႆၵေႃႈ။ ၵႄႈဝႃႈတီႈႁဝ်းၶႃႈတေလႆႈဝႃႈတႄႉ ၵူၼ်းမိူင်း ၼႂ်းၵူၼ်းၶိူဝ်းတႆး ၼႂ်းၵူၼ်းမိူင်းတႆးၼႆႉ မီးၼမ်ၼႃႇတႄႉတႄႉၵေႃႈ မၼ်းၸႂ်ႈၼႆၵေႃႈ ႁဝ်းၶႃႈတေလႆႈႁူႉၶိုၼ်း။ ၵွပ်ႈပိူဝ်ႈသင်ဝႃႈ မၼ်းႁူဝ်ၼပ်ႉၵူၼ်းႁဝ်းၼႆႉ မၼ်းယွမ်းၵႂႃႇတႄႉတႄႉၶႃႈၼႆ။ ၵွပ်ႈပိူဝ်ႈသင်ၼႆ ပဵၼ်သိုၵ်းပဵၼ်သိူဝ်လႄႈသင် ၵၢၼ်မၢၵ်ႈမီးယၢပ်ႇယဵၼ်လႄႈသင် ဢွၼ်ၵၼ်ပၢႆႈဢွၵ်ႇၵႂႃႇတႄႉတႄႉၵေႃႈ ယွမ်းမႃးၵေႃႈမီး။ မိူၼ်ၸိူင်ႉၼင်ႇ တင်းၼမ်ဢၼ်ၵိူတ်ႇလဵင်ႉမႃးထႅင်ႈဢၼ်မႂ်ႇမႂ်ႇၸိူဝ်းၼၼ်ႉၵေႃႈ ယွမ်းမႃးၵေႃႈမီး။ မိူၼ်ၸိူင်ႉၼင်ႇ ၸိူဝ်ႉၶိူဝ်းပိူၼ်ႈၼႆႉ မၼ်းၼိုင်ႈၼႃႈႁိူၼ်း ၼႃႈႁိူၼ်းၼိုင်ႈၼႃႇၼႆႉ ပိူၼ်ႈၼႆႉ ဢွၼ်ၵၼ်ၵိူတ်ႇယူႇသီႇႁႃႈႁူၵ်းၵေႃႉ၊ ႁဝ်းသမ်ႉၵိူတ်ႇၼိုင်ႈၵေႃႉသွင်ၵေႃႉၵူၺ်းၼႆၵေႃႈ ပေႃးဝႃႈပိူဝ်ႉတူၺ်း 40 ပီ 50 ပီၸိူဝ်းၼၼ်ႉၵေႃႈ တၵ်းတေယွမ်းၶႃႈ၊ တၵ်းတေယွမ်း ဢၼ်ၼၼ်ႉဝႃႈၼႆ တင်းၼမ်တႄႉ မၼ်းတိူဝ်းမႃးယူႇၶႃႈၼႃႇ။ ပိူၼ်ႈသမ်ႉတိူဝ်းမႃးၼမ်လိူဝ်ႁဝ်း၊ ႁဝ်းသမ်ႉတိူဝ်းမႃးဢီးဢိတ်းၵူၺ်းၼႆၵေႃႈ ဝၢႆးမႃးပိူၼ်ႈၸိုင် ၸၢင်ႈတိူဝ်းၼမ်မႃးတႄႉတႄႉၼႆၶႃႈ။ မိူဝ်ႈၼႆႉၵေႃႈ တေမီးတင်းၼမ်၊ ၵွပ်ႈပိူဝ်ႈသင်ယွမ်းၵၼ်ၼႆၵေႃႈ မၼ်းတေမီးၸိူဝ်းၼၼ်ႉ လၢႆၽၢႆႇလၢႆတၢင်းၼၼ်ႉၵေႃႈ မိူၼ်ၸိူင်ႉၼင်ႇ ႁဝ်းၶႃႈတိုၵ်ႉၽွင်းယၢမ်းတိုၵ်ႉၵေႃႇသၢင်ႈ ၸိူဝ်ႉၶိူဝ်းႁဝ်းယူႇၼႆႉ ႁဝ်းၶႃႈၼႆႉ တိုၼ်းလီမီးၼမ်ႉၸႂ် ဢၼ်ဝႃႈ ၶႂ်ႈပဵၼ်ၸိၵ်းပဵၼ်ၸွမ် ၶႂ်ႈပဵၼ်ႁူဝ်ၼႃႈယူႇတိၵ်းတိၵ်း ဢၼ်ဝႃႈၼႆ ၶႃႈၶႂ်ႈသင်ႇၸိူင်ႉၼၼ် ၶႃႈႁၼ်ထိုင်ၸိူင်ႉၼၼ်ၶႃႈၼေႃႈ။ မိူဝ်ႈလဵဝ်ၼႆႉ ပေႃးဝႃႈႁဵတ်းမုၵ်ႉႁဵတ်းၸုမ်း ႁဵတ်းၵၢၼ်ဢီႈသင်ၵေႃႈလီယဝ်ႉ ဢၼ်ဝႃႈႁိမ်ႁဵတ်းၵူၼ်းလူင် ဢၼ်ဝႃႈၼႆႉ မႃးဢွၼ်တၢင်းၶႃႈၼႆႉ ႁိမ်ဢဝ်ၸိုဝ်ႈတီႈၼင်ႈၼၼ်ႉ မႃးဢွၼ်တၢင်းၶႃႈၼႆႉ။ တူဝ်ၸဝ်ႈၵဝ်ႇ တေႁဵတ်းပၼ်သင် တႃႇၸိူဝ်ႉၶိူဝ်းႁဝ်း ဝၢၼ်ႈမိူင်းႁဝ်း ဢၼ်ဝႃႈၼႆႉ ၽႂ်ဢမ်ႇလၢတ်ႈဢွၼ်တၢင်းၶႃႈ။ ၵူၼ်းၵမ်ႈပႃႈၼမ်ၵႃႈ မၢင်ၸိူဝ်းဢၼ်ၸူမ်တူဝ် ၽင်တူဝ်ၽင်ၸႂ် ႁဵတ်းတႄႉတႄႉဝႃႈၵေႃႈ တေမီးယူႇတင်းၼမ်။ ၵႄႈဝႃႈတႄႉ ၵူၼ်းၵမ်ႈပႃႈၼမ်ၼႆႉ တိုၵ်ႉပဵၼ်ၼႆယူႇ။ ပေႃးၼၼ်ၼေႃႈ ၽွင်းႁဝ်းတိုၵ်ႉၵေႃႇသၢင်ႈ တိုၵ်ႉၶိုၼ်းၵေႃႇသၢင်ႈ ၸိူဝ်ႉၶိူဝ်းႁဝ်းယူႇၼႆႉ ႁဝ်းၶႃႈတိုၼ်းတေလႆႈမီးၼမ်ႉၸႂ်ဢီႈသင် ဢၼ်ဝႃႈၼႆႉ။ ပေႃးၵဵဝ်ႇလူၺ်ႈၵၢၼ်ၵူၼ်းၼမ်မႃး ပေႃးၵဵဝ်ႇလူၺ်ႈၵၢၼ်ၸိူဝ်ႉၶိူဝ်းႁဝ်းမႃး ပေႃးၵဵဝ်ႇလူၺ်ႈၵၢၼ်ဝၢၼ်ႈမိူင်းႁဝ်းမႃးၼႆႉ ႁဝ်းၶႃႈတၵ်းတေလႆႈမီးၼမ်ႉၸႂ် ၵဝ်ၼႆႉ လႆႈၶဝ်ႈပႃးၸိူင်ႉႁိုဝ်ၵေႃႈ ၵဝ်တေၸွႆႈထႅမ်ဢေႃႈ။ ၵဝ်ၼႆႉ မၢင်ၵိူဝ်း တေလႆႈပဵၼ်လီပဵၼ်သင် ၼႆၸင်ႇၵဝ်ၶဝ်ႈမႃးႁဵတ်းၵၢၼ်ၸိူင်ႉၼႆ ဢမ်ႇၸႂ်ႈၼႆ ႁဝ်းၶႃႈထုၵ်ႇလီမီးၼမ်ႉၸႂ်ၸိူင်ႉၼၼ်ၶႃႈၼႆ။ ထႅင်ႈဢၼ်ၼိုင်ႈသမ်ႉ ပေႃးဝႃႈၽွတ်ႈမုၵ်ႉၸုမ်း ႁဵတ်းၵၢၼ်ၵူၼ်းၼမ်သေဢၼ်ၼႆ ႁဝ်းၶႃႈဢွၼ်ၵၼ်ၽွတ်ႈႁႅၼ်းၸုမ်းပွင်ၵၢၼ်ၼႆ ဢွၼ်တၢင်းၸႂ်ၶႃႈ ၶႃႈဝႃႈၼႆ တူဝ်ယၢင်ႇဢၼ်ၼိုင်ႈၶႃႈၼေႃႈ။ ပေႃးဝႃႈၽွတ်ႈၸုမ်းပွင်ၵၢၼ်ယဝ်ႉၼႆၵေႃႈ ႁဝ်းၶႃႈလိူၵ်ႈတၢင်ႇၵူၼ်းႁဵတ်းၵၢၼ်မၼ်းယဝ်ႉ။ ၽႂ်တေႁဵတ်းႁူဝ်ပဝ်ႈ ၽႂ်တေႁဵတ်းၵႅမ်ႁူဝ်ပဝ်ႈ ၽႂ်တေႁဵတ်းၽူႈၼမ်းၼႂ်း ၽႂ်တေႁဵတ်းၵႅမ်ၽူႈၼမ်းၼႂ်း ၽႂ်တေယိပ်းငိုၼ်းဝႃႈ ၽႂ်တေႁဵတ်းသင်ဝႃႈ ဢွၼ်ၵၼ်ၸႅၵ်ႇၽႄၵၼ် ၽႂ်တေႁဵတ်းဢၼ်လႂ်ၼႆ။ ပေႃးဝႃႈတၢင်ႇၸိူင်ႉၼၼ်မႃးၼႆ ႁဝ်းၶႃႈသမ်ႉ မီးၸႂ်ဢၼ်ၵဵင်ၸႂ်တေႃႇၵၼ် ဢႃႇၼႃႇတေႃႇၵၼ် မဵဝ်းၼၼ်ႉ ၵေႃႉၼႆႉမၼ်းပဵၼ်ၵူၼ်းလူင်ၵူၼ်းယႂ်ႇၼႆ ပေႃးဢမ်ႇတၢင်ႇမၼ်းပဵၼ်ႁူဝ်ပဝ်ႈၼႆ မၼ်းဢမ်ႇလီယူႇၼႆၵေႃႈ ၽိတ်ႈပၢင်းႁွင်ႉမၼ်းၸဝ်ႈမႃးႁဵတ်းႁူဝ်ပဝ်ႈႁဝ်းၵေႃႈမီး။ မၼ်းၸဝ်ႈၶႂ်ႈႁဵတ်းၵၢၼ်တႄႉတႄႉႁႃႉ ၼၼ်ႉၼေႃႈ ပႃးၸႂ်တႄႉတႄႉႁႃႉၼႆ ႁဝ်းဢမ်ႇပႆႇဝူၼ်ႉသွၼ်ဢဝ်တၢင်း ႁဝ်းဝႃႈ မၢင်ၸိူဝ်းၵေႃႈဝႃႈ မၼ်းမီးငိုၼ်းၼၼ်ႉၼၼ်ႉ ၼၼ်ႉၵေႃႈ မၼ်းမီးတၢင်းၵပ်းသိုပ်ႇၵူၼ်းလူင် ၵွပ်ႈပိူဝ်ႈႁဝ်းဢႃႇၼႃႇတေႃႇၵၼ် ၵဵင်ၸႂ်တေႃႇၵၼ်ၼႆၵေႃႈ ၽိတ်ႈပၢင်းႁွင်ႉမႃးၵေႃႈမီး။ ယဝ်ႉၵေႃႈ တၢင်ႇယဝ်ႉႁူဝ်ပဝ်ႈၵေႃႉၼိုင်ႈ ပေႃးၼၼ်ၼေႃႈ ႁဝ်းၶႃႈတေသိုပ်ႇတၢင်ႇထႅင်ႈၵႅမ်ႁူဝ်ပဝ်ႈ။ ပေႃးၼၼ်ၼေႃႈ ဢလုင်းဢၼ်ယူႇပွၵ်ႉတႂ်ႈၼၼ်ႉ မၼ်းဢဝ်ထုၵ်ႇလီပႃးယူႇၼႆ ႁွင်ႉမၼ်းၸဝ်ႈဝႆႉလႄႈ မႃးထႅင်ႈဢဝ်ၵႅမ်ႁူဝ်ပဝ်ႈထႅင်ႈၵေႃႉၼိုင်ႈ။ မၼ်းထုၵ်ႇလေႃႇ ၵူၼ်းလူင်ၵေႃႉဢၼ်ယူႇၼႂ်းပွၵ်ႉၼိူဝ်ၼၼ်ႉၵေႃႈ ထုၵ်ႇလီပႃးယူႇလူးၼႆၵေႃႈ ႁွင်ႉထႅင်ႈၵမ်းၼိုင်ႈ။ သမ်ႉမႃးပႃးထႅင်ႈသွင်ၵေႃႉ လုင်းၼႆႉၵေႃႈ ထုၵ်ႇလီပႃးယူႇ ထုၵ်ႇလီပႃးၼႆၵေႃႈ ႁဝ်းၶႃႈႁဵတ်းၼႆ ဢႃႇၼႃႇတေႃႇၵၼ် ယဝ်ႉၵေႃႈ ႁၼ်ထိုင်ဝႃႈ မၼ်းတေႁဵတ်းၼႆ ႁွင်ႉသႂ်ႇမႃး။ ၸိူဝ်းဢၼ်လႆႈထုၵ်ႇၽိတ်ႈပၢင်းၼၼ်ႉၵေႃႈ ပိူၼ်ႈၵူၼ်းတင်းလၢႆ ဢွၼ်ၵၼ်ႁွင်ႉလႄႈ ၶဝ်ၵေႃႈဢႃႇၼႃႇၶိုၼ်း။ ပိူၼ်ႈယုၵ်ႉတၢင်ႇႁဝ်းၼႆ ႁဝ်းဢမ်ႇႁဵတ်းၵေႃႈဢမ်ႇလီ။ ပေႃးၼၼ်ၼေႃႈ ႁဝ်းၵေႃႈတေလႆႈႁဵတ်းဢဝ်ၼႆၼႆၵေႃႈ မၼ်းၵေႃႈၶဝ်ႈၵႂႃႇႁဵတ်း။ ၽိူဝ်ႇႁဵတ်းၵၢၼ်မႃးတႄႉတႄႉၼၼ်ႉသမ်ႉ ပီႈၼွင်ႉၶဝ်တေယၢမ်ႈၺႃးယူႇ။ ၽွတ်ႈၸုမ်းမႃးယဝ်ႉ ၸုမ်းပွင်ၵၢၼ်ၼႆႉ မီးယူႇ 20 ၵေႃႉ 30 ၵေႃႉ။ ၵူၼ်းဢၼ်မႃးႁဵတ်းၵၢၼ်တႄႉတႄႉၼႆႉ မီးလၢႆၵေႃႉၶႃႈလႃႇ၊ မီးမွၵ်ႈသွင်သၢမ်ၵေႃႉ ၸိူဝ်းၼႆႉၵေႃႈ မီးတင်းၼမ်ၶႃႈလူး။ ပေႃးၼၼ် ၵူၼ်းဢၼ်ႁပ်ႉယူႇတၼ်းႁဵင်း တီႈၼင်ႈ ၸိုဝ်ႈသဵင်ႁူဝ်ပဝ်ႈၽူႈၼမ်း ၼႂ်းတႄႇဢဝ်ၸိူဝ်းၼႆႉ ဢဝ်ၸိုဝ်ႈသဵင်ယဝ်ႉဢေႃႈၵေႃႈ ဢႃးၼႃႇ ဢဝ်ႁပ်ႉဢဝ်ၵေႃႈလီယဝ်ႉ။ ၶႂ်ႈလႆႈၸိုဝ်ႈသဵင်ဢေႃႈ ႁပ်ႉဢဝ်ၵေႃႈလီယဝ်ႉ။ ႁပ်ႉယဝ်ႉသေတႃႉၵေႃႈ မႃးႁဵတ်းၵၢၼ်တႄႉတႄႉၼႆ မၼ်းတေမီးၽွၼ်းလီတႃႇၵူၼ်းတင်းၼမ်ယူႇႁႃႉ၊ တေမီးၽွၼ်းလီတႃႇၸိူဝ်ႉၶိူဝ်းႁဝ်းယူႇႁႃႉ၊ တေမီးၽွၼ်းလီတႃႇဝၢၼ်ႈမိူင်းႁဝ်းယူႇႁႃႉၼႆၵေႃႈ ႁဝ်းၶႃႈမီးၶေႃႈထၢမ်မႃးဢၼ်ၼိုင်ႈၶႃႈၼႆ။ ၸိုဝ်ႈသဵင်မီးယူႇ ၵူၼ်း 20 30 ၵႄႈဝႃႈ ၵူၼ်းမႃးႁဵတ်းၵၢၼ်တႄႉတႄႉၼႆႉ မီးသွင်သၢမ်ၵေႃႉၵူၺ်းၼႆၼႃႇ မၼ်းထုၵ်ႇလီပဵၼ်ႁဵတ်းၶႃႈ။ ပေႃးၼၼ်ၼေႃႈ ႁဝ်းၶႃႈထုၵ်ႇလီပဵၼ်မုၼ်ႉမႄး တီႈၼႆႈထုၵ်ႇလီမုၼ်ႉမႄးဢီႈသင်လႃႇၼႆ ထုၵ်ႇလီမုၼ်ႉမႄးဝႃႈ ၽႂ်ၶႂ်ႈႁဵတ်း ၽႂ်တေႁဵတ်းလႆႈတႄႉတႄႉ ၽႂ်တေမီးၼမ်ႉၸႂ်ၽင်တူဝ်ၽင်ၸႂ်ႁဵတ်းလႆႈတႄႉတႄႉၼႆ ႁဝ်းၶႃႈထုၵ်ႇလီလိူၵ်ႈမဵဝ်းၼၼ်ႉၶႃႈဢေႃႈ။ ၵွပ်ႈပိူဝ်ႈဢႃးၼႃႇၵၼ်ၼႆႉ ႁွင်ႉၵၼ်သႂ်ႇ ႁူၺ်းၵၼ်သႂ်ႇ ဢဝ်ၸိုဝ်ႈၶဝ်မႃးယဵတ်ႈသႂ်ႇၸိူဝ်းၼႆႉ တႄႇဢဝ်ဝၼ်းမိူဝ်ႈၼႆႉၸိူဝ်းၼႆႉ ႁဝ်းၶႃႈဢမ်ႇထုၵ်ႇလီႁဵတ်းယဝ်ႉယူႇၼႆ ႁဝ်းၶႃႈႁၼ်ထိုင်ၸိူင်ႉၼၼ်ၶႃႈၼေႃႈ။ ၶႂ်ႈၽိတ်းၵေႃႈတေၽိတ်းယူႇ၊ ၶႂ်ႈမႅၼ်ႈၵေႃႈတေၸၢင်ႈမႅၼ်ႈယူႇ၊ ၶႃႈၵေႃႈဢမ်ႇၸၢင်ႈဝႃႈၼႃႇ၊ ၶႃႈႁၼ်ထိုင်ဢႄႇ ၶႃႈလၢတ်ႈၼႄဢၼ်ၼၼ်ႉဝႆႉ။ မၢင်ၸိူဝ်းၼႆႉ ၸႂ်ႈယူႇ ၶႂ်ႈလႆႈၸိုဝ်ႈသဵင်လၢႆလၢႆၵေႃႈ လၢႆလၢႆၼႆၵေႃႈ ၶဝ်ႈမႃးၵေႃႈတေမီး။ မၢင်ၸိူဝ်းၵေႃႈ ၶႂ်ႈဝႃႈ ပေႃးဝႃႈၶဝ်ႈမႃးၼႂ်းမုၵ်ႉၸုမ်းဢၼ်ၼႆႉ ၵဝ်ၸၢင်ႈလႆႈတိုဝ်ႉတၢင်းတႃႇတေႁဵတ်းၵၢၼ်မၢၵ်ႈမီးႁိုဝ်၊ ၵဝ်ၸၢင်ႈလႆႈတိုဝ်ႉတၢင်းတႃႇတေၵပ်းသိုပ်ႇၵူၼ်းတင်းၼမ်ႁိုဝ်၊ မဵဝ်းၼၼ်ႉၼႆႉ မၢင်ၵေႃႉ ၽွၼ်းလီသုၼ်ႇတူဝ်ၸိူဝ်းၼႆႉ ၶဝ်ႈမႃးၵေႃႈတေမီးၶႃႈလႄႈ ၸၢင်ႈတေမီးယူႇ။ ပေႃးၼၼ် ၶႃႈၶႂ်ႈသင်ႇလႃႇ ၶႃႈၶႂ်ႈပၼ်တၢင်းႁၼ်ထိုင်တီႈၵူၼ်းၸိူဝ်းၼၼ်ႉဝႃႈ တူဝ်ၸဝ်ႈၵဝ်ႇ ၶႂ်ႈႁႃငိုၼ်းၵေႃႈလီ၊ ၶႂ်ႈႁႃၸိုဝ်ႈသဵင်သုၼ်ႇတူဝ်ၵေႃႈလီ၊ ႁဵတ်းၶႃႈလႄႈ ႁဵတ်းလွတ်ႈလႅဝ်းလႅဝ်းၶႃႈလႄႈ ဢမ်ႇပဵၼ်သင်ၶႃႈ။ ၵွပ်ႈပိူဝ်ႈသင်ဢၼ်ဝႃႈၼႆ ၵူၼ်းႁဝ်းၼႆႉ မီးသုၼ်ႇလွတ်ႈလႅဝ်း ထၢင်ႇႁၢင်ႈယူႇ ႁင်းၵူၺ်းယူႇၶႃႈ။ ၶႂ်ႈမႃးၸွႆႈၵေႃႈလႆႈယူႇၶႃႈ၊ ၶႂ်ႈမႃးၸွႆႈၵေႃႈလႆႈယူႇၶႃႈ၊ ဢမ်ႇပဵၼ်သင်ၶႃႈ။ ၵႄႈဝႃႈတႄႉ ႁဵတ်းၵႅင်ႈမႃးၸွႆႈလူႇလူႇၵႄႈ မႃးဝၵ်းဢဝ်တိုဝ်ႉတၢင်း တႃႇၽွၼ်းလီသုၼ်ႇတူဝ်ၸိူဝ်းၼၼ်ႉၼႆတႄႉ တိုၼ်းထုၵ်ႇလီႁဵတ်းၼႆ ၶႃႈတေႁၼ်ထိုင်ၸိူင်ႉၼၼ်ၶႃႈၼႆ။ ၵွပ်ႈပိူဝ်ႈၸိူင်ႉၼႆ ၼႂ်းၸုမ်းပွင်ၵၢၼ် ၸုမ်းဢၼ်ဢွၼ်ႁူဝ် ၸုမ်းဢၼ်တေပွင်သၢင်ႈတႃႇ ၼႂ်းဝၢၼ်ႈၼႂ်းသူၼ်ႁဝ်းၵေႃႈယဝ်ႉ၊ ၼႂ်းဝၢၼ်ႈမိူင်းႁဝ်းၵေႃႈယဝ်ႉ၊ ၼႂ်းၸိူဝ်ႉၶိူဝ်းႁဝ်းၵေႃႈယဝ်ႉ၊ ၶႂ်ႈႁႂ်ႈပဵၼ်ၵူၼ်းၸိူဝ်းဢၼ်ပွင်ႁဵတ်းလႆႈတႄႉတႄႉ၊ ၸိူဝ်းဢၼ်မေႃႁဵတ်းတႄႉတႄႉ၊ ၸိူဝ်းဢၼ်ၶႂ်ႈႁဵတ်းတႄႉတႄႉ ၸိူဝ်းၼၼ်ႉ မႃးဢွၼ်ႁဵတ်းတႄႉတႄႉ တႃႇၸိူဝ်ႉၶိူဝ်းႁဝ်းတေၶိုၼ်ႈယႂ်ႇၼႆ ၶႅၼ်းလိူဝ်သေ ဢၼ်ႁဝ်းၶႃႈႁဵတ်းယူႇမိူဝ်ႈလဵဝ်ၸိူဝ်းၼႆႉယူႇၶႃႈ။ ထႅင်ႈဢၼ်ၼိုင်ႈသမ်ႉ မိူၼ်ၸိူင်ႉၼင်ႇတီႈၼႆႈ မီးတိုဝ်ႉတၢင်းလႄႈ ၶႃႈၶႂ်ႈလၢတ်ႈထႅင်ႈဢၼ်ၼိုင်ႈၶႃႈၼႆ။ မိူၼ်ၸိူင်ႉၼင်ႇ ၽူႈၼမ်းၼႂ်း ဢၼ်ဝႃႈၼႆႉ ပီႈၼွင်ႉၶဝ်ႁၼ်ထိုင်ၸိူင်ႉႁိုဝ်ဢမ်ႇၶႃႈ။ ၽူႈၼမ်းၼႂ်း ဢၼ်ဝႃႈၼႆႉ ၵမ်ႈပႃႈၼမ်တႄႉ တေႁၼ်ထိုင်ဝႃႈ ပေႃးဝႃႈႁူဝ်ပဝ်ႈၶဝ် ၵႅမ်ႁူဝ်ပဝ်ႈၶဝ် ယဝ်ႉၵႂႃႇယဝ်ႉၼႆ မၼ်းပဵၼ်ယႂ်ႇပိုတ်ႇ ထၢင်ႇၸိူင်ႉၼၼ်ၸႂ်ႈၶႃႈၼၼ်ႉ။ ပေႃးၼၼ်ၼေႃႈ ၵူၼ်းဢၼ်ၶဝ်ႈပႃးၼႂ်းၸုမ်းပွင်ၵၢၼ်ၸိူဝ်းၼႆႉ ပဵၼ်ၵူၼ်းပႃႈတႂ်ႈမၼ်းမူတ်း မၼ်းၸႂ်ႉသင်ၵေႃႈ တေလႆႈႁဵတ်းၼႆ ၵမ်ႈပႃႈၼမ်ၼႆႉ ပွင်ႇဝႆႉၸိူင်ႉၼၼ်ၶႃႈၼႆ။ တီႈတႄႉမၼ်းၼႆႉ မၼ်းၸႂ်ႈၸိူင်ႉၼၼ်ၶႃႈ။ ၽူႈၼမ်းၼႂ်းဢၼ်ဝႃႈၼႆႉ ပဵၼ်ၽူႈမၢႆၸရေး ၼႂ်းၸုမ်းပွင်ၵၢၼ်ၼၼ်ႉၶႃႈၼႆ။ ၵၢၼ်ၼႂ်းမုၵ်ႉၸုမ်းတင်းမူတ်းမူတ်းၼႆႉ မၼ်းတေလႆႈၽဵဝ်ႈႁဵတ်းမူတ်းၶႃႈၼၼ်ႉ။ မိူဝ်ႈလဵဝ်ၼႆႉ ၼႂ်းမိူင်းတႆးႁဝ်းဢမ်ႇၵႃး ၼႂ်းမိူင်းမၢၼ်ႈ တင်းပတ်းပိုၼ်ႉၼႃႇဝႃႈ ၽူႈၼမ်းၼႂ်းၵမ်ႈပႃႈၼမ်ၼႆႉ ဢၼ်ႁဵတ်းၵၢၼ်တႄႉတႄႉၼႆႉ မီးၼမ်ၶႃႈၼႆ။ ၶဝ်ၽွတ်ႈၸုမ်းယဝ်ႉၶႃႈၼႃႇ၊ မုၵ်ႉၸုမ်းဢၼ်ၼိုင်ႈဢႃႈ ၽွတ်ႈယဝ်ႉ။ ႁူဝ်ပဝ်ႈၵေႃႈမီး ၽူႈၼမ်းၼႂ်းမီး၊ ၽူႈၼမ်းၼႂ်းၼႆႉ ၶႂ်ႈမႃးလုမ်းၵူႈဝၼ်း ၸင်ႇတေမႃး၊ ၶဝ်သမ်ႉဝႆႉဢီႈသင်ထႅင်ႈလႃႇ၊ ဝႆႉၵူၼ်းပႂ်ႉလုမ်းထႅင်ႈၵေႃႉၼိုင်ႈၶႃႈၼႆ။ ယွင်ႈၽွႆႈမိူဝ်ႈဝႃႈ ၽူႈၼမ်းလုမ်းမႃး ၸိုဝ်ႈသဵင်မၼ်း တေသႂ်ႇဝႆႉၸိူင်ႉၼၼ်ၼႆ မီးထႅင်ႈၶႃႈ။ ပေႃးၼၼ်ၼေႃႈ တီႈတႄႉမၼ်းၼႆႉ ၵၢၼ်ၸိူဝ်းၼႆႉ ၵၢၼ်ဢၼ်တေႁပ်ႉလိၵ်ႈ ၶဝ်ႈလိၵ်ႈ တေတႅမ်ႈလိၵ်ႈဢွၵ်ႇ တေၸတ်းၵၢၼ်ၼႂ်းလုမ်းၸိူဝ်းၼႆႉ ပဵၼ်ၵၢၼ်ၽူႈၼမ်းၼႂ်းၵေႃႉတေလႆႈႁဵတ်း ၵူႈဝၼ်း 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 ပဵၼ်ၼၼ်ၶႃႈၼႆ။ ၵႄႈဝႃႈတႄႉ မိူဝ်ႈလဵဝ်ၼႆႉ ၽႂ်သမ်ႉလႆႈႁဵတ်းလႃႇၼႆ ၽူႈမၢႆၸရေး ဢၼ်ၵူၼ်းပႂ်ႉလုမ်းၼႆႉ လႆႈႁဵတ်းမူတ်းမူတ်းၶႃႈၼႆ။ ပေႃးၼၼ်ၼေႃႈ ၽူႈၼမ်းၼႂ်းမဵဝ်းၼၼ်ႉ မၼ်းတေဝႆႉႁဵတ်းသင်ၶႃႈလႃႇၼၼ်ႉ။ ၽူႈၼမ်းၼႂ်းဢၼ်ၼၼ်ႉ မဵဝ်းၼၼ်ႉ မၼ်းၵေႃႈဢဝ်ၸိုဝ်ႈသဵင်လၢႆလၢႆၵူၺ်းၶႃႈလႄႈ။ မၢင်ၸိူဝ်းၵေႃႈတေမီးယူႇ မၢင်တီႈၵေႃႈ ပဵၼ်ပၼ်ႇၼႃႇယေးမူး ၵူၼ်းၵွၼ်းငိုၼ်း ၵူၼ်းယိပ်းငိုၼ်းၼႆၶႃႈဝႃႈ ၼႂ်းမိုဝ်းမၼ်းမီးငိုၼ်းၼႆပေႃး ၵွပ်ႈပိူဝ်ႈသင်မီးငိုၼ်းဢၼ်ဝႃႈၼႆ ၵွပ်ႈပိူဝ်ႈသင်မီးငိုၼ်းဢၼ်ဝႃႈၼႆ ၼႂ်းၸုမ်းၶဝ်မီးငိုၼ်းၵွင်ၵၢင်ၵေႃႈ ၸၢင်ႈပဵၼ်လႆႈယူႇၶႃႈ။ မၢင်ၸိူဝ်းၵေႃႈဝႃႈ ဢႃးၼႃႇၵၼ်ၼႆ ၵဵင်ႇၸႂ်ၵၼ်ၼႆ တၢင်ႇဝႆႉၵူၺ်း။ တီႈတႄႉမၼ်းၼႆႉ ငိုၼ်းၼႆႉ ၵႂႃႇမီးဝႆႉ တၢင်ႇၵေႃႉ ၼႂ်းမိုဝ်းတၢင်ႇၵေႃႉတၢင်ႇၵူၼ်းၼႆႉ ပဵၼ်လႆႈၼႃႇ။ မီးၼႂ်းႁူဝ်ပဝ်ႈၵေႃႈ ယိပ်းဢဝ်တေမီး၊ ၵႅမ်ႁူဝ်ပဝ်ႈၵေႃႈ ယိပ်းဢဝ်တေမီး ၼၼ်ႉၼေႃႈ။ ၽူႈၼမ်းၼႆႉ ယိပ်းဝႆႉၵေႃႈတေမီး တေမီးလၢႆမဵဝ်းၵႂႃႇၼေႃႈ။ ၵွင်ႈတီႈၼၼ်ႈတီႈၼၼ်ႈ တေဢမ်ႇမိူၼ်ၵၼ်လႄႈ ပဵၼ်ၼၼ်ၵေႃႈတေမီးၶႃႈၼႆ။ ပေႃးၼၼ်ၼေႃႈ တေသမ်ႉတေသႂ်ႇၸိုဝ်ႈႁႅင်းၼၼ်ႉ ၵူၼ်းၵေႃႉၼၼ်ႉ ၵူၼ်းယၢင်ႇဝႃႈ ၽူႈၵွၼ်းငိုၼ်းၼႆႉ ၶဝ်ၶႃႈတေတၢင်ႇၸိုဝ်ႈႁႅင်းၼၼ်ႉ။ ၶၢမ်ႇၸိူဝ်းလၢႆဝႆႉၶႃႈလႄႈ။ ထႅင်ႈဢၼ်ၼိုင်ႈသမ်ႉ ၵႆႉသႂ်ႇၼႃႇ ဢမ်ႇၸႂ်ႈၶႃႈ ၽူႈထတ်းသဵၼ်ႈၼႆ ၼႂ်းၸုမ်းၸိူဝ်းၼၼ်ႉ သဵၼ်ႈသဵၼ်ႈ မၼ်းတေထတ်းသဵၼ်ႈမၢႆသၢႆမၢႆဢီႈသင်ၼႆၶႃႈၼႆ မၼ်းတွၼ်ႈထတ်းလႆႈထတ်းဢေႇပွၵ်ႈ။ သဵၼ်ႈမၢႆသၢႆမၢႆၵေႃႈ မုၵ်ႉၸုမ်းၵမ်ႈပႃႈၼႆႉ ႁႂ်ႈပေႃးဢွၵ်ႇမႃးလႆႈ 1 ပီ 1 ပွၵ်ႈ ႁဝ်းၶႃႈၸႂ်ႉၸၢႆႇလႆႈၸိူင်ႉၼႆၶႃႈၼႆ သင်ၼႆၵေႃႈ ဢွၵ်ႇမႃးလႆႈ ၼၼ်ႉမီးၼႃႇၶႃႈၼႆ။ ပေႃးၼၼ်ၼေႃႈ ၽူႈထတ်းသဵၼ်ႈၸိူဝ်းၼႆႉ ဢၼ်ဝႃႈၼႆၵေႃႈ ၸိုဝ်ႈသဵင်ၸိူဝ်းၼႆႉၼႆႉ မၼ်းလိူဝ်ဝႆႉလၢႆလၢႆၵူၺ်းၶႃႈၼႆ။ တီႈတႄႉမၼ်းၼႆႉ မိူၼ်ၸိူင်ႉၼင်ႇ ၸုမ်းပွင်ၵၢၼ်ၼိုင်ႈ ဢၼ်ဝႃႈၼႆႉ ၼမ်ၼႃႇၵေႃႈ ၵူၼ်းၼႆႉ မွၵ်ႈ 10 ၵေႃႉ 15 ၵေႃႉ ၸိူဝ်းၼႆႉ မၼ်းလီၼႃႇၶႃႈၼႆ။ ပေႃးဝႃႈ မိူၼ်ၸိူင်ႉၼင်ႇ ၸုမ်းပွင်ၵၢၼ်မၢင်ၸိူဝ်းၼႆႉ မီးပဵၼ်ၵူၼ်း 30 40 ၸိူဝ်းၼႆႉၵေႃႈ မီးၶႃႈၼႆ။ ပေႃးဝႃႈ ၵူၼ်း 40-50 ၸိူဝ်းၼႆႉ တေႁွင်ႉပၢင်ၵုမ် ၸုမ်းၽူႈပွင်ၵၢၼ်ၼႆ တေပဵၼ်လႆႈယူႇၶႃႈၼႆ။ ၵူႈဝူင်ႈ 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 ၵဝ်ဢမ်ႇတၼ်း ၵဝ်ဢမ်ႇမႃးဝူင်ႈၼႆႉ ဢမ်ႇတၼ်းၼႆၵေႃႈ ပေႃးႁဵတ်းတူၺ်းၶႃႈလႄႈ ပၢင်ၵုမ်ၸုမ်းပွင်ၵၢၼ် ဢၼ်မီးၵူၼ်း 40-50 ၼၼ်ႉ ၵူၼ်းမႃးၶဝ်ႈႁူမ်ႈၼၼ်ႉ တေမီးယူႇမွၵ်ႈ 10 ၵေႃႉ ၼမ်ၼႃႇၵေႃႈ 20 ၵေႃႉၶႃႈၼႆ။ မၼ်းတဵမ်ၶိုင်ႈဢေႇပွၵ်ႈ ၸွင်ႇယၢမ်ႈထူပ်းၼႆ ပၢင်ၵုမ်ၼၼ်ႉ မီးၼမ်ယူႇၶႃႈ။ ယဝ်ႉၵေႃႈ ၵွၼ်ႇတီႈတႄႉမၼ်းၼႆႉ ၸုမ်းပွင်ၵၢၼ်ဢၼ်ဝႃႈၼႆႉ မၼ်းလူဝ်ႇႁဵတ်းၵၢၼ်တႄႉတႄႉၶႃႈလူး။ ၵူႈၵေႃႉမၼ်းမီးပုၼ်ႈၽွၼ်း လူဝ်ႇမီးပုၼ်ႈၽွၼ်းဝႆႉ ၵေႃႈမၼ်းတေလႆႈႁဵတ်းသင် လုင်းဢၢႆႈတေႁဵတ်းသင် လုင်းယီႈတေႁဵတ်းသင် လုင်းသၢမ်တေႁဵတ်းသင်ၼႆ မၼ်းတေလႆႈမီးပုၼ်ႈၽွၼ်းဝႆႉၵမ်းလဵဝ်ၶႃႈၼႆ။ တေႃႈတႄႉမႃးၶဝ်ႈပၢင်ၵုမ် တေႃႈတႄႉမႃးၼႄၼႃႈၼႄတႃတူၺ်းၼႆလႄႈ မၼ်းထုၵ်ႇလီႁဵတ်းယဝ်ႉၶႃႈၼၼ်ႉ။ မၼ်းပဵၼ် ပေႃးဝႃႈၶႂ်ႈဝႆႉၸိူင်ႉၼၼ်သမ်ႉ မၼ်းဝႆႉပဵၼ် ၽူႈၶဝ်ႈၸုမ်းယဝ်ႉလႆႈယဝ်ႉၶႃႈ။ ၽူႈၶဝ်ႈၸုမ်းၵူႈၵေႃႉၼႆႉ မၼ်းမီးသုၼ်ႇပၼ်တၢင်းႁၼ်ထိုင်လႆႈယူႇ သုၼ်ႇၸွႆႈထႅမ်လႆႈယူႇ။ ဝႆႉၶဝ်ပဵၼ်ၸိူင်ႉၼၼ်ၼေႃႈ လီယဝ်ႉၶႃႈၼႆ ၶႃႈလႄႈ ၶႃႈပဵၼ် ၶႂ်ႈပၼ်တၢင်းၶႆႈၸႂ်ၸိူင်ႉၼၼ်။ တီႈတႄႉမၼ်းၼႆႉ ၸုမ်းပွင်ၵၢၼ်ၼႆႉ ပေႃးဝႃႈမွၵ်ႈၸၼ်ႉၼႂ်းပွၵ်ႉ ၼႂ်းသူၼ် ၼႂ်းဝၢၼ်ႈ ၼႂ်းသူၼ်ၸိူဝ်းၼႆႉ မွၵ်ႈသီႇႁႃႈၵေႃႉၵေႃႈ ပေႃးၼႃႇၶႃႈ။ ပေႃးဝႃႈၸၼ်ႉၸႄႈဝဵင်း 10 ၵေႃႉၵေႃႈ ပေႃးၼႃႇၶႃႈ။ ပေႃးဝႃႈၸၼ်ႉၸိုင်ႈမိူင်း ဝႆႉလႃႈ မွၵ်ႈ 20 ၵေႃႉ ပေႃးၼႃႇၶႃႈၼႆ။ မၼ်းပေႃးလူဝ်ႇၼမ်ထၢၼ်ႇၼၼ်ႉ။ မိူၼ်ၸိူင်ႉၼင်ႇ ၼႂ်းမိူင်းတႆးႁဝ်းၼႆႉ ယၢမ်ႈ ၼႂ်းတႆးႁဝ်းၼႆႉ မီးမုၵ်ႉၸုမ်းဢၼ်ယႂ်ႇဢၼ်လူင်ဢၼ်ၼိုင်ႈၶႃႈၼႆ။ ၶႃႈတေလႆႈသႂ်ႇၸိုဝ်ႈ ဢမ်ႇသႂ်ႇၸိုဝ်ႈ ဢမ်ႇႁတ်းသႂ်ႇငဝ်ႈယူႇ။ မိူၼ်ၸိူင်ႉၼင်ႇ ႁူဝ်ပဝ်ႈတႄႉ မီးၵေႃႉလဵဝ်ၵူၺ်းၶႃႈ။ ၵႅမ်ႁူဝ်ပဝ်ႈၼႆႉ မီးမွၵ်ႈ 10 ၵေႃႉ 10 ၵေႃႉၼႆၶႃႈၼႆ။ ၸွင်ႇယၢမ်ႈငိၼ်းၶႃႈၼႆ။ ၵႅမ်ႁူဝ်ပဝ်ႈ ၵေႃႉၼၼ်ႉၵေႃႈ ထုၵ်ႇလီတၢင်ႇၵႅမ်ႁူဝ်ပဝ်ႈ ၼႆဝႃႈ။ ၵႅမ်ၽူႈၼမ်းၼႆႉ မီးမွၵ်ႈ 20 ၵေႃႉၶႃႈၼႆ။ ပေႃးၼၼ်ၼေႃႈ ၸုမ်းပွင်ၵၢၼ်ၶဝ်ၼႆႉ တေၼမ်ၵႃႈႁိုဝ်ၼႆ။ ဢၼ်ၼၼ်ႉတႄႉ ပဵၼ်ၶႃႈဝႃႈသိုဝ်ႈသိုဝ်ႈ ငဝ်ႈငုၼ်းၵေႃလိၵ်ႈလၢႆးလႄႈ ၽဵင်ႇငႄႈတႆးၶႃႈၼႆ။ ၸွင်ႇယၢမ်ႈတူၺ်းတူၺ်းဢဝ်မူႇၵႃႈ သဵၼ်ႈၸိုဝ်ႈၽူႈပွင်ၵၢၼ်ၶဝ်ၼၼ်ႉ ၵေႃႈ တၢင်းမိူင်းၶၢင်ၵေႃႈ လူဝ်ႇမီးၵႅမ်ႁူဝ်ပဝ်ႈၵေႃႉၼိုင်ႈ၊ တၢင်းတီႈလႂ်ၵေႃႈ တေလူဝ်ႇမီးၵႅမ်ႁူဝ်ပဝ်ႈၵေႃႉၼိုင်ႈ၊ တၢင်းလႂ်ၵေႃႈ တေလူဝ်ႇမီးၵႅမ်ႁူဝ်ပဝ်ႈၵေႃႉၼိုင်ႈ။ ဢွၼ်ၵၼ်တၢင်ႇၼႆႉ ၵႅမ်ႁူဝ်ပဝ်ႈၼႆႉ မီးမွၵ်ႈ 20 ၶႃႈၼႆ။ မဵဝ်းၼၼ်ႉၶႃႈၼေႃႈ။ ၶႃႈၶႂ်ႈဝႃႈတႄႉ မၼ်းၽူႈပွင်ၵၢၼ်ၸိူဝ်းၼႆႉ ၸုမ်းပွင်ၵၢၼ်ၸိူဝ်းၼႆႉ မၼ်းမီးၼမ်ၼႃႇၼႆ။ ၵွပ်ႈပိူဝ်ႈသင်ၵၼ်ၼႃႇလႃႇ၊ ၵွပ်ႈပိူဝ်ႈသင်သႂ်ႇဝႆႉလႃႇ။ တၢင်းၼၼ်ႉၵေႃႈ ထုၵ်ႇလီမီးၸိုဝ်ႈသဵင်။ ၼႃႈတီႈၶဝ်ၼႆႉ ပဵၼ်မီးၼႃႈတီႈဢၼ်မီးၸိုဝ်ႈသဵင် ၶိုၼ်ႈယႂ်ႇ။ ပေႃးဢမ်ႇပႃးၶဝ်ၼႆ ဢမ်ႇလီ၊ တၢင်ႇဝႆႉၶဝ်ၵႅမ်ႁူဝ်ပဝ်ႈလႄႈၼႆၵေႃႈ မဵဝ်းၼၼ်ႉၼႆၵေႃႈ ႁပ်ႉႁၼ်ထိုင်ၸိူင်ႉၼၼ်ၼႆၵေႃႈ တေၸၢင်ႈပဵၼ်လႆႈယူႇၶႃႈ။ ၼၼ်ႉၼေႃႈ မီးယိူင်းဢၢၼ်းတၢင်ႇဢၼ်ၼႆၵေႃႈ ၶႃႈဢမ်ႇႁူႉၸွမ်းၼႆၵေႃႈ ၸၢင်ႈပဵၼ်လႆႈယူႇၶႃႈ။ ၼႆႉတႄႉ ၶႃႈၵေႃႈလဵဝ်ႁၼ်ထိုင်ၼႆ ၶႃႈထတ်းသၢင်ၼႄၵူၺ်း။ ပေႃးဝႃႈ ၶႂ်ႈလႆႈၸိုဝ်ႈသဵင်ၵူၺ်း ၶႂ်ႈလႆႈတီႈၼင်ႈမဵဝ်းၼၼ်ႉၵူၺ်းတႄႉ ဢမ်ႇထုၵ်ႇလီႁဵတ်းၼႆၶႃႈ။ ၶႃႈတေႁၼ်ထိုင်ၸိူင်ႉၼၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇ ပေႃးဝႃႈ ၶႂ်ႈလႆႈတီႈၼင်ႈၼႆႁဵတ်း ၶႂ်ႈလႆႈၸိုဝ်ႈသဵင်ၼႆႁဵတ်း ၶႂ်ႈလႆႈဢေႃးၸႃႇဢႃႇၼႃႇႁဵတ်းၼႆတႄႉ မၼ်းတေပဵၼ်တႃႇသုၼ်ႇတူဝ်ၵႂႃႇၵူၺ်း။ ဢၼ်မၼ်းတေႁဵတ်းတႃႇၸိူဝ်ႉၶိူဝ်းဝၢၼ်ႈမိူင်း ၼႂ်းတီႈၸၼ်ႉတႅမ်ႇသုတ်း ၼႂ်းဝၢၼ်ႈၼႂ်းသူၼ်ႁဝ်းၸိူဝ်းၼႆႉ မၼ်းတေယုပ်ႈယွမ်းၵႂႃႇတႄႉတႄႉၶႃႈၼႆ။ မၼ်းတေႁဵတ်းတႃႇၵေႃႉလဵဝ်ၵူၺ်း၊ မၼ်းတေႁဵတ်းတႃႇမၼ်းၵူၺ်း။ ပိူင်ယႂ်ႇမၼ်းတႃႇၵူၼ်းတင်းၼမ်ၼႆႉ မၼ်းတေဢမ်ႇၶဝ်ႈၸႂ် ဢမ်ႇၶတ်းၸႂ်ၵႃႈႁိုဝ်။ မၼ်းတေပဵၼ်ၵႂႃႇယူႇတိၵ်းတိၵ်းၵႄႈ။ တႃႇတေႁဝ်းၶႃႈတေၶိုၼ်းၵေႃႇသၢင်ႈၸိူဝ်ႉၶိူဝ်းႁဝ်း ဝၢၼ်ႈမိူင်းႁဝ်း ဢၼ်ဝႃႈၼႆႉ တေၵႆမႃးတိၵ်းတိၵ်းၶႃႈ။ ပေႃးဝႃႈၵူၼ်းမဵဝ်းၼၼ်ႉၼမ်မႃး ပေႃးဝႃႈၸုမ်းမဵဝ်းၼၼ်ႉၼမ်မႃးၼႆၵေႃႈ တေၶႅၼ်းၵႆယၢၼ်ၵႂႃႇတၢင်းၶေႃႈယိူင်းဢၢၼ်းႁဝ်းယူႇတိၵ်းတိၵ်းၶႃႈ။ မၼ်းတေပဵၼ်ၸၢင်ႈပဵၼ်မႃးလႆႈၸိူင်ႉၼၼ်ၶႃႈၼႆ။ တီႈၼႆႈၼႆႉ မိူၼ်ၸိူင်ႉၼင်ႇႁဝ်းၶႃႈ ၵူၼ်းႁဝ်းၵူႈၵေႃႉၼႆႉ မၼ်းတေလႆႈမီးၼမ်ႉၸႂ်ၸိူင်ႉၼႆ။ ၵဝ်ၶႃႈၼႆႉ ႁဝ်းၼႆႉ ၵဝ်ၼႆႉ ၵဝ်ပွင်ပဵၼ်လႆႈၸိူင်ႉႁိုဝ်ၵေႃႈ ၵဝ်တေၸွႆႈထႅမ်ဝႆႉ။ ၵဝ်သႂ်ႇလႆႈငိုၼ်းပျၢင်းဝႆႉ ၵဝ်တေသႂ်ႇငိုၼ်းပျၢင်းဝႆႉ။ ၵဝ်ဢမ်ႇႁဵတ်း ၵဝ်ဢမ်ႇပၼ်ၶၢဝ်းယၢမ်းလႆႈ တင်းပီတင်းၸူဝ်ႈ ၵဝ်ဢမ်ႇသႂ်ႇလႆႈငိုၼ်းဢၢၼ်ႇႁူဝ်ပၢၵ်ႇသႅၼ်မၼ်း ၵဝ်သႂ်ႇလႆႈၼိုင်ႈပျၢင်းဝႆႉၼႆၵေႃႈ ၼမ်ႉၸႂ်မၼ်းတဵမ်ထူၼ်ႈၼႃႇၶႃႈ။ ၵဝ်ပဵၼ်လႆႈဢိတ်းၼိုင်ႈၵူၺ်းၼႆၵေႃႈ ႁဵတ်းပၼ်လႆႈဢိတ်းၼိုင်ႈၼႆၵေႃႈ လႆႈယဝ်ႉၶႃႈ။ တီႈသုတ်းမႃး ၶႃႈၶႂ်ႈဝႃႈၸိူင်ႉၶေႃႈၼိုင်ႈ ဢီႈသင်ၼႆ မိူၼ်ၸိူင်ႉၼင်ႇ ပေႃးဝႃႈၸဝ်ႈၵဝ်ႇ တူဝ်ၸဝ်ႈၵဝ်ႇပဵၼ်တႆး ၸိူဝ်ႉၶိူဝ်းတႆးၵေႃႉၼိုင်ႈ ပေႃးဝႃႈ ပေႃးမၼ်းပဵၼ်ၶီႈယႃႈၵႂႃႇၼႆ ပိူၼ်ႈတေဝႃႈဢီႈသင်ၶႃႈၼႆ ပိူၼ်ႈတေဝႃႈတႆးၶီႈယႃႈၼႆၶႃႈ။ ၵွပ်ႈပိူဝ်ႈၵၢၼ်ၵူၼ်း ၵၢၼ်သုၼ်ႇတူဝ်ၵူၼ်းၵေႃႉၼိုင်ႈလႄႈ ၸိူဝ်ႉၶိူဝ်းႁဝ်းတင်းလူင်ၼႆႉ လႆႈၶၢမ်ႇတၢင်ႇဝႃႈ လႆႈၶီႈယႃႈၼႆ လႆႈၸိူင်ႉၼႆၵိၼ်လဝ်ႈ လႆႈၸိူင်ႉၼႆၵိၼ်ယႃႈၼႆၵေႃႈ ပိူၼ်ႈၼႆႉဝႃႈမႃး။ ၵွပ်ႈပိူဝ်ႈဝႃႈ တူဝ်ၸဝ်ႈၵဝ်ႇ ၵႃႈယႃႈၽိၼ်ႇ ၵႃႈယႃႈမဝ်းၵမ် ၵႃႉၶၢႆယဝ်ႉမဝ်းၵမ် ပေႃးဝႃႈမီးမႃးၵေႃႉလဵဝ် ဢမ်ႇၵႃး သွင်ၵေႃႉ သၢမ်ၵေႃႉ 10 ၵေႃႉ ၸိူင်ႉၼႆ ပိူၼ်ႈတေဝႃႈဢီႈသင်မႃးလႃႇ၊ တႆးၼႆႉ မေႃၵႃႉယႃႈၼႆ ပိူၼ်ႈတေဝႃႈမႃးၸိူင်ႉၼၼ်ၶႃႈၼႆ။ ပေႃးၼၼ်ၼႃႇ ႁဝ်းၶိုၼ်းပိၼ်ႇဝၢႆႇတူၺ်းထႅင်ႈၽၢႆႇလီဢၼ်ၼႆႉ။ ပေႃးဝႃႈ ၸိူဝ်ႉၶိူဝ်းတႆးႁဝ်းၵေႃႉၼိုင်ႈ မေႃလိၵ်ႈလၢႆးမႃး လႆႈၶူးမႃး လႆႈၵႂႃႇႁပ်ႉမႃး မိူၼ်ၸိူင်ႉၼင်ႇ လိၵ်ႈလၢႆးၸၼ်ႉသုင်ၼၼ်ႉၼေႃႈ ႁဵတ်းၵၢၼ်လီၵူၼ်းတင်းၼမ် မၼ်းဢမ်ႇလႆႈၶႅပ်းၶူးသင်ၵေႃႈလီယဝ်ႉ ႁဵတ်းၵၢၼ်လီတႃႇၵူၼ်းတင်းၼမ်ယဝ်ႉ ပိူၼ်ႈတေဝႃႈဢီႈသင်၊ တႆးၼႆႉ မေႃၸွႆႈထႅမ်ပိူၼ်ႈဢိူဝ်ႈ၊ တႆးၼႆႉ မေႃပိင်ႇၺႃႇဢိူဝ်ႈ ပိူၼ်ႈတေဝႃႈဢိူဝ်ႈ။ ၵွပ်ႈပိူဝ်ႈၸိူင်ႉၼႆ ၵၢၼ်တႃႇတေႁဵတ်းတႃႇၸိူဝ်ႉၶိူဝ်းဢၼ်ဝႃႈၼႆႉ ဢမ်ႇၸႂ်ႈဝႃႈ ၶဝ်ႈမႃးၼႂ်းမုၵ်ႉၸုမ်းဢေႇ ႁဵတ်းၸင်ႇပဵၼ်တႃႇၵႃႈ တႃႇၸိူဝ်ႉၶိူဝ်းဝၢၼ်ႈမိူင်းႁဝ်း ဢမ်ႇၸႂ်ႈၶႃႈၼႆ။ ၵေႃႇသၢင်ႈႁႂ်ႈသုၼ်ႇတူဝ်ႁဝ်းလီၵႂႃႇၼႆၵေႃႈ ပဵၼ်တႃႇၸိူဝ်ႉၶိူဝ်း။ ၵွပ်ႈပိူဝ်ႈသင်ၼႆဝႃႈၼႆ ပေႃးဝႃႈသုၼ်ႇတူဝ်ၸဝ်ႈၵဝ်ႇလီၼႆၵေႃႈ ပိူၼ်ႈတေႁၼ်ထိုင်ဝႃႈ ၸိူဝ်ႉၶိူဝ်းၸဝ်ႈၵဝ်ႇလီၶႃႈလူး။ တီႈသုတ်းမၼ်း ဝၢၼ်ႈဢိူဝ်ႈ ဝၢၼ်ႈႁွင်ႇ ၵူၼ်းဝၢၼ်ႈႁွင်ႇၶဝ်ၼႆႉ ၵူၼ်းမေႃလိၵ်ႈၼမ်ၼႃႇဢိူဝ်ႈၼႆ ပိူၼ်ႈတေဝႃႈမႃးဢိူဝ်ႈ။ ပေႃးဝႃႈ ၵူၼ်းယူႇၼႂ်းဝၢၼ်ႈႁွင်ႇၼၼ်ႉ ၵူၼ်းမေႃလိၵ်ႈၼမ်ၼႆၵေႃႈ ပိူၼ်ႈတေဝႃႈမႃးၸိူင်ႉၼၼ်ၼႃႇ။ ပေႃးဝႃႈၵူၼ်းဝၢၼ်ႈႁွင်ႇၶဝ်ၼႆႉ ၵိၼ်ယႃႈၼႆၵေႃႈ ပိူၼ်ႈတေဝႃႈ ဝၢၼ်ႈႁွင်ႇၼႆႉ ပဵၼ်ဝၢၼ်ႈၶီႈယႃႈၼႆ ပိူၼ်ႈတေဝႃႈၸိူင်ႉၼၼ်ၶႃႈၼႆ။ ၵွပ်ႈပိူဝ်ႈၸိူင်ႉၼႆ ၵူၼ်းႁဝ်းၶႃႈၼႆႉ ဢမ်ႇၸႂ်ႈဝႃႈ ၶဝ်ႈမႃးၼႂ်းမုၵ်ႉၸုမ်း ၶဝ်ႈမႃးၼႂ်း ဢဝ်တီႈၼင်ႈၸင်ႇ ႁဵတ်းၵၢၼ်ၸိူဝ်ႉၶိူဝ်း ဢမ်ႇၸႂ်ႈၶႃႈၼႆ။ ပေႃးဝႃႈဢမ်ႇပႆႇၶဝ်ႈမႃးလႆႈၼႆၵေႃႈ ၵေႃႇသၢင်ႈႁႂ်ႈသုၼ်ႇတူဝ်ၸဝ်ႈၵဝ်ႇ ႁႂ်ႈလီၵမ်းၶႃႈလႃႈ။ ပေႃးဝႃႈသုၼ်ႇတူဝ်ၸဝ်ႈၵဝ်ႇလီၼႆၵေႃႈ ပိူၼ်ႈတေဝႃႈ ၸိူဝ်ႉၶိူဝ်းၸဝ်ႈၵဝ်ႇလီမႃး။ ပေႃးၵူႈၵေႃႉၵူႈၵေႃႉၵူႈၵေႃႉၼႃႇၶႃႈၼႃႇ ဢမ်ႇၸႂ်ႈဝႃႈၵေႃႉလဵဝ်ၵူၺ်းႁဵတ်းလီၶႃႈ။ ပေႃးဝႃႈၵူႈၵေႃႉၵူႈၵေႃႉ မီးၼမ်ႉၸႂ်ၸိူင်ႉၼၼ် ၵေႃႇသၢင်ႈႁႂ်ႈသုၼ်ႇတူဝ်ၸဝ်ႈၵဝ်ႇ တူၼ်တူဝ်ၸဝ်ႈၵဝ်ႇ လီၶိုၵ်ႉၶႅမ်ႉမႃးၼႆတႄႉ ပိူၼ်ႈၵေႃႈတေႁၼ်ထိုင်မႃး ၸိူဝ်ႉၶိူဝ်းၸဝ်ႈၵဝ်ႇၼႆႉ လီၶႅမ်ႉ။ ထႅင်ႈဢၼ်ၼိုင်ႈ မိူၼ်ၸိူင်ႉၼင်ႇႁဝ်းၶႃႈၼႆႉ ပေႃးၶႂ်ႈပဵၼ်ဢၼ်ၼႆႉ လႆႈၵႂႃႇယွၼ်းဢဝ်တီႈပိူၼ်ႈၸႂ်ႈၶႃႈ။ ၶႂ်ႈႁဵတ်းပွႆးဝႃႈ ၶႂ်ႈသွၼ်လိၵ်ႈတႆးဝႃႈ ၶႂ်ႈသွၼ်လိၵ်ႈတႆးၼႂ်းႁူင်းႁဵၼ်းဝႃႈ ယဝ်ႉၵေႃႈ ၶႂ်ႈႁဵတ်းသင် ၶႂ်ႈႁဵတ်းသင် ၶႂ်ႈႁဵတ်းသင်ၵေႃႈလီယဝ်ႉ လႆႈၵႂႃႇယွၼ်းဢဝ်တီႈပိူၼ်ႈ။ ၵွပ်ႈပိူဝ်ႈသင် သမ်ႉႁဝ်းသမ်ႉလႆႈယွၼ်းလႃႇ။ မၢင်ဢၼ်ၼႆႉ ႁဝ်းၶႃႈဢမ်ႇပွင်ပဵၼ်လႆႈႁင်းၵူၺ်းလႄႈ လႆႈၵႂႃႇယွၼ်းဢေႃႈ။ ပေႃးၼၼ်ၼေႃႈ ႁဝ်းၶႃႈတေလႆႈၶတ်းၸႂ်ႁႂ်ႈ မေႃပွင်ႁင်းၵူၺ်းလႄႈ မေႃပွင်ႁင်းၵူၺ်းသေ ႁဵတ်းဢဝ်ႁင်းၵူၺ်းဢေႃႈ။ မိူၼ်ၸိူင်ႉၼင်ႇ တႃႇတေသွၼ်ၼႂ်းႁူင်းႁဵၼ်း ႁဝ်းတင်ႈႁူင်းႁဵၼ်းႁင်းၵူၺ်း ဢမ်ႇလီႁႃႉၼႆၶႃႈ။ သမ်ႉတေၵႂႃႇယွၼ်းႁႅင်းလႃႇၼေႃႈ တေၵႂႃႇသွၼ်ႁႅင်းလႃႇၼေႃႈ ႁူင်းႁဵၼ်းပိူၼ်ႈ ပိူၼ်ႈမီးၼမ်ဝႆႉၶႃႈလူး မေႃသွၼ်ၼေႃႈ ပိူၼ်ႈၼေႃႈမီးၼမ်။ ယဝ်ႉၵေႃႈ ဢၼ်မီးတႂ်ႈၽၢႆႇၸတ်းၵၢၼ် လူင်ပွင်ၸိုင်ႈပိူၼ်ႈၵႂႃႇၼေႃႈ ဝႃႈၵႂႃႇ တေၵႂႃႇယွၼ်းႁႅင်းလႃႇ။ ပေႃးၼၼ်ၼေႃႈ ႁဝ်းမိူဝ်ႈလဵဝ်ၼႆႉ မီးယူႇၶႃႈလူး ၾိင်ႈမိူင်းဢုပတေႇၵေႃႈ တမ်းဝႆႉဝႃႈ ပုၵ်ႉၵလိၵၸဝ်ႈၼႆႉ မီးၶႃႈလႄႈ တင်ႈပုၵ်ႉၵလိၵၸဝ်ႈၶႃႈလူး ႁူင်းႁဵၼ်းသုၼ်ႇလဵဝ် ၼႂ်းႁူင်းႁဵၼ်းၼႆႉ ႁဝ်းသွၼ်လႆႈဢေႃႈလူး။ ပေႃးၼၼ်ၼေႃႈ လိၵ်ႈတႆးၼႆႉ ဢမ်ႇသွၼ်လႆႈၶႃႈၼၼ်ႉ သွၼ်လႆႈလူး။ ၽိူဝ်ႇတႃႇတေၵႂႃႇယွၼ်းသွၼ်ၼႂ်းႁူင်းႁဵၼ်း ဢၼ်ပိူၼ်ႈဢုပ်ႉပိူင်ႇယူႇၼႆႉ တႃႇႁဝ်းတင်ႈႁူင်းႁဵၼ်းႁင်းၵူၺ်း သွၼ်ႁင်းၵူၺ်း ဢမ်ႇလီဢႃႈ။ ယႃႇပေၵႂႃႇမုင်ႈမွင်း ဢွၼ်တၢင်းဝႃႈ ႁူင်းႁဵၼ်းၸၼ်ႉသုင် ႁူင်းႁဵၼ်းၸၼ်ႉၸွမ်ၶႆႈၶႃႈလႃႈ၊ ႁူင်းႁဵၼ်းၸၼ်ႉငဝ်ႈ မူႇလႃႇတၢၼ်းၼႆႉၵူၺ်းၶႃႈလႄႈ။ ၼိုင်ႈဝဵင်းၼႆႉ မီးႁူင်းႁဵၼ်းၸၼ်ႉငဝ်ႈ မူႇလႃႇတၢၼ်းတႆး ဢၼ်ၼိုင်ႈၵူၺ်းၵေႃႈ ဢမ်ႇလီၶႃႈၼၼ်ႉ။ လုၵ်ႈဢွၼ်ႇတႆး တႃႇတေမေႃလိၵ်ႈတႆးၵေႃႈ လႆႈယူႇၶႃႈလူး။ ယူႇၵႂႃႇယွၼ်းတီႈပိူၼ်ႈတိၵ်းတိၵ်း၊ ပိူၼ်ႈၶႂ်ႈပၼ်ၼေႃႈ ၸင်ႇပၼ်၊ ပိူၼ်ႈမီးတီႈၸႂ်ပိူၼ်ႈၵူၺ်း။ ပေႃးၼၼ်ၼေႃႈ ႁဝ်းတႃႇႁဵတ်းႁင်းၵူၺ်း ဢမ်ႇလီႁႃႉၼႆ မဵဝ်းၼၼ်ႉၵေႃႈၶႃႈ။ ၶႂ်ႈဝႃႈၼႆ တူဝ်ယၢင်ႇမၼ်းဢၼ်ၼိုင်ႈၵူၺ်းၶႃႈၼႃႇ၊ ၵဵဝ်ႇလူၺ်ႈတၢင်ႇဢၼ်ၼိုင်ႈၵေႃႈ မၼ်းတေမီးတီႈလီယူႇ။ ပေႃးဝႃႈ ၼမ်ႉၵတ်ႉတူၼ်တူဝ်ၸဝ်ႈၵဝ်ႇ တဵမ်တီႈ တဵမ်ထူၼ်ႈၼႆၵေႃႈ ႁဝ်းၶႃႈႁဵတ်းလႆႈႁင်းၵူၺ်းၶႃႈၼႆ။ မၢင်ဢၼ်ၼႆႉ ႁဝ်းၶႃႈဢမ်ႇလူဝ်ႇပႂ်ႉပိူၼ်ႈမႃးႁဵတ်းပၼ်။ မိူၼ်ၸိူင်ႉၼင်ႇ မီးထႅင်ႈတူဝ်ယၢင်ႇဢၼ်ၼိုင်ႈ မၢင်တီႈၼႆႉ ၵႆႉလႆႈငိၼ်းဝႃႈ ၵူၼ်းလူင်ၸိူဝ်းၼႆႉ ဢမ်ႇပၼ်တိုဝ်ႉတၢင်းတႃႇလုၵ်ႈဢွၼ်ႇၵူၼ်းၼုမ်ႇၶဝ်၊ ၵူၼ်းလူင်ၸိူဝ်းၼႆႉ ဝၵ်းၵမ်ဝႆႉ တင်းမူတ်း ဢမ်ႇပၼ်ၵူၼ်းၼုမ်ႇၶဝ်ႁဵတ်းၵၢၼ် မဵဝ်းၼၼ်ႉၵေႃႈ တေမီးၶႃႈၼႆ။ ၵွပ်ႈပိူဝ်ႈ မၢင်ၸိူဝ်းတီႈၼႆႉသမ်ႉ ယူႇတီႈၵူၼ်းလူင်ၵေႃႈ တေႁၼ်ထိုင်ဝႃႈ လုၵ်ႈဢွၼ်ႇၸိူဝ်းၼႆႉ ဢမ်ႇပႆႇမေႃသင် ဢမ်ႇပႆႇပေႉတူဝ် ၵွပ်ႈၼႆ ႁဝ်းဢမ်ႇပႆႇပၼ်ႁဵတ်းလႆႈၼႆၵေႃႈ ၶဝ်ႁၼ်ထိုင်ၸိူင်ႉၼႆၵေႃႈ တေမီး။ ၼႆႉတႄႉၶႃႈ ယူႇတီႈၽၢႆႇၵူၼ်းၼုမ်ႇ လုၵ်ႈဢွၼ်ႇၸိူဝ်းၼႆႉသမ်ႉ တေႁၼ်ထိုင်ၸိူင်ႉ ၵူၼ်းလူင်ၶဝ်ၸိူဝ်းၼႆႉ ၶဝ်ၶႂ်ႈဝၵ်းၵမ်ဝႆႉတင်းမူတ်း ၶဝ်ဢမ်ႇၶႂ်ႈပၼ်ႁဝ်းႁဵတ်း ၶဝ်ဢမ်ႇၶႂ်ႈပၼ်ႁဝ်း ဝၵ်းဢဝ်တီႈၼင်ႈၶဝ် မဵဝ်းၼၼ်ႉၶႃႈၼေႃႈ။ ႁၼ်ၽိတ်းႁၼ်ပိူၼ်ႈမႃးတႄႉတႄႉ။ မဵဝ်းၼၼ်ႉသမ်ႉ ၶႃႈၶႂ်ႈဝႃႈတီႈၵူၼ်းၼုမ်ႇ သႅၼ်းႁုၼ်ႈမႂ်ႇၸိူဝ်းၼႆႉဝႃႈ ပေႃးဝႃႈ ၼမ်ႉၵတ်ႉတူၼ်တူဝ်ၸဝ်ႈၵဝ်ႇ တဵမ်ထူၼ်ႈၼႆလႄႈ ၵူၼ်းလူင်ၵေႃႉလႂ်ၵေႃႈ ဢမ်ႇႁၢမ်ႈလႆႈၶႃႈၼႆ။ ၼၼ်ႉတႄႉ ၶႃႈတိုၼ်းယုမ်ႇယမ်ၶႃႈ။ ၵွပ်ႈၼႆ တီႈၵူၼ်းၼုမ်ႇၸိူဝ်းဢၼ်တေတုၵ်းယွၼ်းတီႈၵူၼ်းလူင်ဝႃႈ ပၼ်တိုဝ်ႉတၢင်းႁဝ်းလႄႈ ပၼ်ႁဝ်းႁဵတ်းလႄႈ သူပၢႆႈပၼ်ႁဝ်းလႄႈၼႆၵေႃႈ ယႃႇပေၵႂႃႇဝႃႈၶႃႈၼႆ။ ၶဝ်ၸဝ်ႈၵေႃႈ ဢမ်ႇပႆႇယုမ်ႇၵူၼ်းၼုမ်ႇၶဝ်။ ၵွပ်ႈသင် ၵူၼ်းၼုမ်ႇလူဝ်ႇဢွၼ်ၵၼ်ႁဵတ်းၼႄဢွၼ်တၢင်းၶႃႈၼႆ။ လွင်ႈဝႃႈႁဝ်းႁဵတ်းလႆႈၵႃႈႁိုဝ် လွင်ႈဝႃႈႁဝ်းမေႃႁဵတ်းၵႃႈႁိုဝ် ႁဵတ်းၼႄတိၵ်းတိၵ်းၶႃႈလႄႈ။ ပေႃးဝႃႈႁဵတ်းၼႄတိၵ်းတိၵ်းၼႆ ၵူၼ်းလူင်ၵေႃႈတေႁၼ်ထိုင်မႃးဝႃႈ ၵူၼ်းၼုမ်ႇၸိူဝ်းၼႆႉ ပေႉတူဝ်ယူႇ မေႃႁဵတ်းယူႇၼႆၵေႃႈ တမ်ႈလူဝ်ႇတုၵ်းယွၼ်း ၶဝ်ယင်းတေႁွင်ႉၼႄပၼ် ပုၼ်ႈၽွၼ်းၼႆၵွၼ်ႇၼေႃႈ။ ၶႃႈတေႁၼ်ထိုင်ၸိူင်ႉၼၼ်။ ၵွပ်ႈၼႆ လွင်ႈယွၼ်းဢဝ်တီႈပိူၼ်ႈ ယွၼ်းဢဝ်တၢင်ႇၵေႃႉ ယွၼ်းဢဝ်တီႈတၢင်ႇၵေႃႉ ၸိူဝ်းၼႆႉ ၶႃႈတေ ပေႃးပဵၼ်လႆႈတႄႉ ၼင်ႇယွၼ်းၵေႃႈ တေလႆႈယွၼ်းယူႇ။ ၵူၺ်းဝႃႈတႄႉ ၽၢႆႇတူဝ်ႁဝ်းၵေႃႈ လူဝ်ႇလႆႈတူဝ်တၼ်းဝႆႉ တႃႇသေႇတၢင်ႇယွၼ်းၼႆႉ တေၶႅၼ်းလီယူႇၶႃႈယူႇၼႆ ၶႃႈတေႁၼ်ထိုင်ၸိူင်ႉၼၼ်ၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆ တီႈၼႂ်းၽွင်းယၢမ်းႁဝ်းၶႃႈ ၵေႃႇသၢင်ႈ ၶိုၼ်းၵေႃႇသၢင်ႈ ၸိူဝ်ႉၶိူဝ်းဝၢၼ်ႈမိူင်းႁဝ်းယူႇၼႆႉ ႁဝ်းၶႃႈတင်းသဵင်ႈ ထုၵ်ႇလီမီးၼမ်ႉၸႂ်ဢၼ်ဝႃႈ ၵဝ်ၼႆႉ ပဵၼ်မိတ်ႈသၢႆးၼိုင်ႈၽွင်ၵေႃႈလီယဝ်ႉ၊ မၢၵ်ႇဢုတ်ႇၼိုင်ႈၶႅပ်းၵေႃႈလီယဝ်ႉ၊ ၵဝ်တေၶဝ်ႈပႃးႁိုဝ်၊ ၵဝ်တေမၢင်ႇၵိူဝ်းပဵၼ်ထီးၵွင်းမူး၊ ထီးၵွင်းမူးၼႆႉ ၽူႈဢမ်ႇၸႂ်ႈၶႃႈၼၼ်ႉ ဢၼ်မီးတီႈၸိၵ်းၸွမ်ဝႆႉၶႃႈလႄႈ။ ၵွပ်ႈၼႆ ၵူၼ်းပေႃးႁႃႉ ၸိူဝ်ႉၶိူဝ်းတႆးႁဝ်းၵူႈၵေႃႉ မီးၼမ်ႉၸႂ်ဝႃႈ ၵဝ်ၼႆႉ မၢင်ႇၵိူဝ်းၶႂ်ႈပဵၼ်ထီးၵွင်းမူးဢမ်ႇၸႂ်ႈ၊ တႃႇတေပဵၼ်ၵွင်းမူးၼႆႉ ၵဝ်ၼႆႉ လႆႈပဵၼ်မၢၵ်ႇဢုတ်ႇၵူၺ်းၵေႃႈလီယဝ်ႉ၊ လႆႈပဵၼ်သၢႆးၵူၺ်းၵေႃႈလီယဝ်ႉ၊ လႆႈပဵၼ်ၼမ်ႉဢွၼ်ႇၼိုင်ႈယွတ်ႇၵူၺ်းၵေႃႈလီယဝ်ႉ၊ ၵဝ်တေၶဝ်ႈပႃးဢိူဝ်ႈၼႆ။ ပေႃးဝႃႈမီးၼမ်ႉၸႂ်ၸိူင်ႉၼၼ် ၵူႈၵေႃႉၵူႈၵူၼ်းၼႆတႄႉ မၼ်းတိုၼ်းဢွင်ႇမၢၼ်ယူႇ ဢွင်ႇမၢၼ်ယူႇၶႃႈ။ ၵၢၼ်ႁဝ်းၶႃႈၼႆႉ ဢၼ်ၶႂ်ႈႁဵတ်းသင်ၵေႃႈလီယဝ်ႉ တိုၼ်းတေဢွင်ႇမၢၼ်ယူႇ။ ၵူၺ်းဝႃႈတႄႉ ဢၼ်မီးထီးၵွင်းမူးၵေႃႈ မၼ်းလီတူၺ်းဢဝ်ၶႃႈၼႃႇ။ ၵူၺ်းဝႃႈတႄႉ ထုၵ်ႇလီ ပေႃးဢမ်ႇႁဵမ်ၵၼ်ႁဵတ်းတႄႉတႄႉ မၼ်းၶႅၼ်းလီပိူၼ်ႈယဝ်ႉၼႆဝႃႈ။ ပေႃးဝႃႈႁဵတ်းၵၢၼ်သင်ၵေႃႈလီယဝ်ႉ၊ ပေႃးဝႃႈမၢင်ႇၵိူဝ်းပဵၼ်ထီးၵွင်းမူးယူႇ ၵူႈၵေႃႉၵူႈၵေႃႉ ၶႂ်ႈပဵၼ်ထီးၵွင်းမူးယူႇတိၵ်းတိၵ်းၵႄႈတႄႉ ၵၢၼ်ႁဝ်းၶႃႈ ဝၢၼ်ႈမိူင်းႁဝ်းၶႃႈ ၸိူဝ်ႉၶိူဝ်းႁဝ်းၶႃႈတႄႉ တိုၼ်းတေဢမ်ႇပဵၼ်ၵၢၼ်သင်လႆႈၶႃႈၼႆ။ ပေႃးဝႃႈၵူၼ်းႁဝ်းၵူႈၵေႃႉၶႃႈ ၶိုၼ်းၶွတ်ႇယွတ်ႈၶေႃႈၵႂၢမ်းႁဝ်းၶႃႈတင်းသဵင်ႈဝႃႈ ပေႃးဝႃႈၵူၼ်းႁဝ်းတင်းသဵင်ႈ ၸိူဝ်ႉၶိူဝ်းတႆးႁဝ်းတင်းသဵင်ႈ ဝႆႉလႆႈၼမ်ႉၸႂ်ဢၼ်ဝႃႈ မိတ်ႈၼိုင်ႈ သၢႆးၼိုင်ႈၽွင် ဢုတ်ႇၼိုင်ႈၶႅပ်း ဢုတ်ႇၼိုင်ႈၶႅပ်းၼႆၵေႃႈ မၼ်းလီၼႃႇယဝ်ႉၶႃႈ။ ၽႂ်ၵူႈၵေႃႉ ယႃႇပေမၢင်ႇၵိူဝ်းထီးၵွင်းမူး ႁဵတ်းၵၢၼ်လႄႈၼႆ ၶႃႈၶႂ်ႈပၼ်တၢင်းႁၼ်ထိုင်ၸိူင်ႉၼႆ။ ၶွတ်ႇယွတ်ႈၶေႃႈၵႂၢမ်းတီႈၼႆႈၶႃႈဢေႃႈ။ ယိၼ်းၸူမ်းၵူႈၵေႃႉၵူႈၵူၼ်းၶႃႈ။